ႁဝ်းၶႃႈမႃး ႁူဝ်ၶေႃႈထီႉသွင်ၵမ်းၼႆႉ။ ႁူဝ်ၶေႃႈထီႉသွင်ၼႆႉ ၵဵဝ်ႇၶွင်ႈလွင်ႈတီႈတၢင်း ဢမ်ႇဝႃႈသိုၵ်းၶူဝ်းၶဵဝ်လႄႈ သိုၵ်းၶူဝ်းလၢႆး ၶဝ်ၽၢၵ်ႇထိုင်တင်းသွင်မူႇသွင်ၸုမ်း။ သူၸဝ်ႈႁဵတ်းၵၢၼ်လုၵ်ႉၽိုၼ်ႉမႃး ၶဝ်ႈတၢင်းပီပွင်းမၼ်းၵေႃႈ လႆႈဝႃႈႁိုင်တႄႉတႄႉ ယၢဝ်းတႄႉတႄႉ။ ယဝ်ႉၵေႃႈ သူၸဝ်ႈၵေႃႈ မေႃႁႃၵိၼ်ၵူၺ်းသေပွၵ်ႈ လူဝ်ႇၶဝ်ႈလူဝ်ႇငိုၼ်းၵေႃႈ ၵဵပ်းၵူၼ်းမိူင်း၊ လွင်ႈၵဵပ်းၵူၼ်းသေ မႃးႁဵတ်းသိုၵ်းလႆႈၵေႃႈ ၶႃႈဝႃႈဢမ်ႇၸႂ်ႈၼႄႇ။ တႄႇလွင်ႈၵၢၼ်ၵဵပ်းၶွၼ်ႇသူၸဝ်ႈၼႆႉ မိူဝ်ႈလႂ်သူၸဝ်ႈတေလူတ်းယွမ်းပၼ်ၵူၼ်းမိူင်း။ ပေႃးႁွင်ႉပၢင်ၵုမ် မိူဝ်ႈလႂ်ၵေႃႈ ယွၼ်းငိုၼ်းၼႃႇ၊ ၵေႃႈမႃးယွၼ်းၶဝ်ႈၵူၼ်းမိူင်းတိၵ်းတိၵ်းၼႃႇ။ ၸွမ်းၼင်ႇၼႆၵေႃႈ ၶႃႈတွင်းမႃးတႄႉ တၢင်းပႃႇတီႇမႂ်ႇသုင်ၸိုင်ႈတႆး တႅမ်ႈဝႆႉဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်တပ်ႉသိုၵ်းတႃႇတေႁႃလဵင်ႉပေႃႈမႄႈၵူၼ်းမိူင်းၼႆ၊ ပဵၼ်တပ်ႉသိုၵ်းတီႈႁႃလဵင်ႉလူလုမ်းလႃးပေႃႈမႄႈၵူၼ်းမိူင်းၼႆ ၵဝ်ၶႃႈလႆႈဢၢၼ်ႇမႅၼ်ႈယူႇ ဢၼ်ၼႆႉ။ ယဝ်ႉၵေႃႈ RCSS ၵေႃႈလၢတ်ႈဝႃႈ ပဵၼ်တပ်ႉသိုၵ်းၶွင်ပေႃႈမႄႈၵူၼ်းမိူင်း ၸွႆႈထႅမ်ပေႃႈမႄႈၵူၼ်းမိူင်း။ ၵူၺ်းၵႃႈ ၵဝ်ၶႃႈမႃးတူၺ်းၼေႃႈ ပိုၼ်ႉတီႈၶွင်ၸဝ်ႈႁဝ်းၶဝ် တင်းသွင်ၽၢႆႇသွင်ပႃႈၼႆႉ ဢမ်ႇဝႃႈတၢင်း SSA ႁဝ်းၶႃႈ ဢမ်ႇဝႃႈတၢင်း RCSS ၵဝ်ၶႃႈတူၺ်းသူၸဝ်ႈၼႆႉ ယင်းတိုၵ်ႉပဵၼ်သိုၵ်းၵူၼ်းယွၼ်းယူႇ၊ ပႆႇမီးသိုၵ်းမီးပိင်ႇၺႃႇ၊ ပဵၼ်သိုၵ်းတီႈဢမ်ႇမီးပိင်ႇၺႃႇ၊ ပဵၼ်သိုၵ်းတီႈမေႃႁဵတ်းႁႃၵိၼ်ႁင်းၵူၺ်း။ ၵဝ်ၶႃႈတႄႉ ၶႂ်ႈဝႃႈတင်းသွင်မူႇသွင်ၸုမ်းဢႃႈ ဢၼ်ၼႆႉ။ ႁဝ်းပဵၼ်လုၵ်ႈလၢင်းပေႃႈမႄႈၵူၼ်းမိူင်း ႁဝ်းလူဝ်ႇႁႃလဵင်ႉပေႃႈမႄႈႁဝ်း၊ တႄႇႁဝ်းသမ်ႉႁႃလဵင်ႉပေႃႈမႄႈႁဝ်း သမ်ႉၵႂႃႇယွၼ်းၵိၼ်ပေႃႈမႄႈႁဝ်းတိၵ်းတိၵ်း။ ပေႃႈမႄႈႁဝ်းၶႃႈ လဵင်ႉႁဝ်းၶႃႈမႃး ဢသၢၵ်ႈပေႃး 50-60 ပီယဝ်ႉ၊ ႁဝ်းယင်းတိုၵ်ႉလႆႈယွၼ်းၵိၼ်ပေႃႈမႄႈႁဝ်းၶႃႈယူႇၼႆၸိုင် တူၵ်းလူင်းႁဝ်းၶႃႈပဵၼ်ၵူၼ်းမဵဝ်းႁိုဝ်ၶႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈၽၢၵ်ႇထိုင်ပႃးၸုမ်းၸဝ်ႈယွတ်ႈသိုၵ်းလႄႈတင်း တပ်ႉသိုၵ်းၸိုင်ႈတႆးၶူဝ်းၶဵဝ်ၶႃႈ တင်းသွင်မူႇသွင်ၸုမ်းၼႆႉ ႁဵတ်းသင်လႄႈ လွင်ႈယွၼ်းၵိၼ်ၵူၼ်းမိူင်းၼႆႉ သူၸဝ်ႈသမ်ႉပေႃးဢမ်ႇမီးပၢႆးပိင်ႇၺႃႇ တႃႇတေႁႃၵိၼ်ႁင်းၵူၺ်းၶႃႈႁႃႉ။ ၵဵပ်းၶဝ်ႈၵဵပ်းငိုၼ်းၼႆႉ ၵဝ်ၶႃႈဝႃႈတႄႉ သူၸဝ်ႈလူဝ်ႇလႆႈယွၼ်ႇယၢၼ်းၽွင်ႈၶႃႈယဝ်ႉ။ ယၢမ်းၽွင်းၸိူဝ်ႉၼင်ႇၼႆ ပၢႆးမၢၵ်ႈမီး ၵူၼ်းဝၢၼ်ႈၵူၼ်းမိူင်းတူၵ်းတႅမ်ႇ ႁႃၵိၼ်ယၢပ်ႇ ဢိုပ်းယၢၵ်ႈၶၢၼ်ၸႂ် သိုဝ်ႉၽႂ်သိုဝ်ႉမၼ်း။ တေဝႃႈ ၼႂ်းမိူင်းၸိုင်ႈတႆး ၵူၼ်းဝၢၼ်ႈၵူၼ်းမိူင်း ဢမ်ႇပၼ်သူၸဝ်ႈၶၢႆၵိၼ်ၶွင်ၽႅၼ်ႇလိၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇသၼ်ၶတ်းသင်။ တေၶုတ်းထၢၼ်ႇႁိၼ်ၶၢႆၵိၼ် ၵူၼ်းမိူင်းၵေႃႈ ဢမ်ႇဝႃႈသင်။ တေတတ်းမႆႉတတ်းတွၵ်ႇၶၢႆၵိၼ် ၵူၼ်းမိူင်းၵေႃႈ ဢမ်ႇဝႃႈသင်။ တေႁဵတ်းမေႃႇငိုၼ်းမေႃႇၶမ်းမေႃႇသႅင်ၵေႃႈလႄႈ ၵူၼ်းမိူင်းၵေႃႈ ဢမ်ႇဝႃႈဢီႈသင်သူ။ တေႁဵတ်းသင်လႄႈ သူၸဝ်ႈဢမ်ႇမေႃႁဵတ်းၵိၼ်ႁႃၵိၼ်ႁင်းၵူၺ်း သူတိုၵ်ႉမႃးယွၼ်းၵိၼ်ၵူၼ်းမိူင်း တိၵ်းတိၵ်းၼႆႉၼႆ မိူဝ်ႈလႂ်သူတေပႄႉတူဝ်သေ လဵင်ႉလူပေႃႈမႄႈၵူၼ်းမိူင်းလႆႈတႄႉတႄႉၶႃႈ။ ၼႆႉၵေႃႈ ၶႃႈၶႂ်ႈၽၢၵ်ႇထိုင်ပႃးတင်း ၶူဝ်းၶဵဝ်လႄႈၶူဝ်းလၢႆးဢဝ်ဢႃႈ။ ၶူဝ်းၶဵဝ်ၵေႃႈယွၼ်းၵိၼ်ဢႃႈ၊ ၶူဝ်းလၢႆးၵေႃႈယွၼ်းၵိၼ်ဢႃႈ၊ ၵူၺ်းၵႃႈ ၽႂ်ယွၼ်းၵိၼ်ၼမ်လိူဝ်ၽႂ်လႆႈၵေႃႈ ၶႃႈဢမ်ႇႁူႉ။ ၼႂ်းဝၢၼ်ႈၼႂ်းမိူင်းၶဝ်ၶႃႈ မွၵ်ႈၶဝ်ႈဢၼ်ၵူၺ်းၼႆႉ သူၸဝ်ႈဢမ်ႇမီးၼမ်ႉၵတ်ႉတႃႇတေႁဵတ်းၵိၼ်ႁင်းၵူၺ်းၶႃႈၼႆ ၵဝ်ၶႃႈၵေႃႈၶႂ်ႈလၢတ်ႈလူးလွင်ႈၼႆႉ။ မွၵ်ႈၶဝ်ႈသၢၼ်တႃႇလဵင်ႉသိုၵ်းဝႆႉ သူၸဝ်ႈဢမ်ႇမေႃႁဵတ်းၵိၼ်ႁင်းၵူၺ်းၶႃႈၼႆ ၵဝ်ၶႃႈၶႂ်ႈထၢမ်လူးလွင်ႈၼႆႉၼႃႈ။ ၵဝ်ၶႃႈဝႃႈတင်းၶူဝ်းၶဵဝ်ၶူဝ်းလၢႆးၼႆႉ ၽိူဝ်ႇသိုဝ်ႇလႄႈ ၵူၼ်းမိူင်းႁႃၵိၼ်ယၢပ်ႇ သူၵေႃႈတမ်းပႆႇမေႃႁဵတ်းၵိၼ်ၵၢၼ်သၢင်ႈၵွၼ်ႇ။ မွၵ်ႈႁဵတ်းႁႆႈႁဵတ်းၼႃးၵူၺ်း သူဢမ်ႇမေႃႁဵတ်းထႅင်ႈၵေႃႈ ၵဝ်ၶႃႈဝႃႈတႄႉ ဢမ်ႇၸႂ်ႈယဝ်ႉ။ ၼႂ်းပိုၼ်ႉတီႈသုၼ်ႇတူဝ်ၶွင်သူၵေႃႈမီးယူႇ သူၵေႃႈႁဵတ်းၽွင်ႈဢွၵ်ႇ တူင်ႈႁႆႈတူင်ႈၼႃး ၶတ်းၸႂ်ငိူင်ႉဝႄႈပၼ်ၵူၼ်းမိူင်းၽွင်ႈလေႃႇ၊ ယႃႇပေၶတ်းၸႂ်ယိပ်းဢီႈသင်ၵေႃႈ ပဵၼ်ပီႈၸူးငၢႆႈတီႈၶႃႈလေႃႇ။ ထႅင်ႈလွင်ႈၼိုင်ႈ ၵဝ်ၶႃႈၶႂ်ႈဝႃႈသိုဝ်ႈသိုဝ်ႈ တင်းၶူဝ်းၶဵဝ်တင်းၶူဝ်းလၢႆးဢႃႈ၊ သူၵဵပ်းသိုၵ်းဢမ်ႇလႆႈ သူသမ်ႉႁႂ်ႈပိူၼ်ႈဢဝ်ငိုၼ်းသႂ်ႇတႅၼ်းၼႆ လွင်ႈၼႆႉမၼ်းၽိတ်းတေႃႇၸၼ်ႇယႃႇပၼ်ႇ မၼ်းၽိတ်းတေႃႇၸၼ်ႇယႃႇပၼ်ႇၶွင်တပ်ႉသိုၵ်း၊ မၼ်းၽိတ်းတေႃႇၸၼ်ႇယႃႇပၼ်ႇၶွင်ၵၢၼ်လုၵ်ႉၽိုၼ်ႉ၊ မၼ်းသၢၼ်ၶတ်းတၢင်းၵၢၼ်လုၵ်ႉၽိုၼ်ႉ၊ မၼ်းၽိတ်းပၵ်းပိူင် လွင်ႈၽဵင်ႇပဵင်းလႄႈ လွင်ႈပဵၼ်တႄႉမၼ်း။ သူၵႂႃႇၵဵပ်းသိုၵ်းသေ ဝၢၼ်ႈၼၼ်ႉဢမ်ႇမီးၵူၼ်းယဝ်ႉၼႆ ႁႂ်ႈဝၢၼ်ႈၼၼ်ႉၵဵပ်းငိုၼ်းၵၼ်ၼိုင်ႈ ႁိူၼ်းၵၼ်ၼၼ်ႉၵၼ်ၼၼ်ႉသေ ႁႂ်ႈမႃးသႂ်ႇပၼ်သူတႅၼ်းတၢင်တူဝ်သိုၵ်းၼၼ်ႉ။ ၵဝ်ၶႃႈယွၼ်းသၢၼ်ၶတ်းတင်းၶူဝ်းၶဵဝ်တင်းၶူဝ်းလၢႆး ယႃႇပေႁဵတ်းထႅင်ႈသေၵမ်း လွင်ႈၸိူဝ်းၼႆႉ။ ၵဵပ်းၵူၼ်းဢမ်ႇလႆႈ ႁႂ်ႈဢဝ်ငိုၼ်းမႃးသႂ်ႇ ယႃႇပေႁႂ်ႈပဵၼ်သေၵမ်း လွင်ႈၸိူဝ်းၼႆႉ။ ႁဝ်းၶႃႈဢမ်ႇၸႂ်ႈသိုၵ်းၵိၼ်ၸၢင်ႈ ဢမ်ႇၸႂ်ႈၶႃႈ။ ပေႃးဝႃႈတင်းၶူဝ်းၶဵဝ်တင်းၶူဝ်းလၢႆး သူၸဝ်ႈဝႃႈ သူဝူၼ်ႉဝႃႈတူဝ်သူၸဝ်ႈၼႆႉ ဢမ်ႇၸႂ်ႈသိုၵ်းၵိၼ်ၸၢင်ႈ သူၵေႃႈဢမ်ႇလူဝ်ႇလႆႈႁပ်ႉငိုၼ်းၵိၼ်ၸၢင်ႈတီႈၵူၼ်းမိူင်း။ ဢၼ်ၵူၼ်းမိူင်းဢမ်ႇမီးၵူၼ်းသေ မႃးသႂ်ႇပၼ်သူ ဢဝ်ငိုၼ်းသေ ၵဵပ်းၵၼ်ၼိုင်ႈႁိူၼ်းသႅၼ်ပၢႆၼႆႉ 5-6 မိုၼ်ႇၼႆႉသေ တႅၼ်းတၢင်ၵူၼ်းသိုၵ်းသေ မႃးသႂ်ႇပၼ်ငိုၼ်းသူၼၼ်ႉ ၵဝ်ၶႃႈတႄႉ ဢမ်ႇႁၼ်လီၸွမ်းလွင်ႈၸိူဝ်းၼႆႉ။ ဢမ်ႇၵိုင်ႇလီပဵၼ် ဢမ်ႇၵိုင်ႇလီႁဵတ်းၶႃႈ။ ယႃႇပေႁဵတ်းသေၵမ်းၶႃႈၼႃႈ။ လၢႆးၵႄႈၶႆပၼ်ႁႃမၼ်းမီးဢေႃႈ။ လွင်ႈတီႈယႃႇပေႁႂ်ႈလႆႈယွၼ်းၵိၼ်ၵူၼ်းမိူင်းၼႆႉ ၶဝ်ႈၼႆႉ မိူၼ်ၼင်ႇတၢင်းမိူင်းတႆးပွတ်းၸၢၼ်း တီႈဝၢၼ်ႈၵိူတ်ႇမိူင်းၼွၼ်းၵဝ်ၶႃႈၼႆႉ ၼိုင်ႈဝၢၼ်ႈဝၢၼ်ႈၼႆႉ တေမီးၼႃးဢမျႃးၼၼ်ႉ ၼႃးၵွင်ၵၢင်မူႇဝၢၼ်ႈ တေမီးယူႇတူင်ႈၼိုင်ႈသွင်တူင်ႈ တေမီးၼႃးၵွင်ၵၢင်မူႇဝၢၼ်ႈ။ ယဝ်ႉၵေႃႈ တေမီးသူၼ်ၶွင်ၵၢင်မူႇဝၢၼ်ႈ ဢၼ်ၼႆႉၶႃႈၼႃႈ။ ၼႃးၵွင်ၵၢင်မူႇဝၢၼ်ႈၼႆႉ သူၼ်ၵွင်ၵၢင်မူႇဝၢၼ်ႈၼႆႉ မၼ်းဢမ်ႇၸႂ်ႈၼႃးၶွင်ၽႂ် မၼ်းဢမ်ႇၸႂ်ႈသူၼ်ၶွင်ၽႂ်။ ဢၼ်ၼၼ်ႉၼၼ်ႉ သင်ဝႃႈၵူၼ်းသိုၵ်းႁဝ်းလႄႈ ၽၢႆႇဢုပ်ႉပိူင်ႇႁဝ်းၶႃႈ လူင်းမိူဝ်းၵႂႃႇဢုပ်ႇတင်းပေႃႈမႄႈၵူၼ်းမိူင်း ၼႃးၶွင်ၵူၼ်းမိူင်း ၶွင်မူႇဝၢၼ်ႈ ဢၼ်တီႈမီးသွင်တူင်ႈၼႆႉ ၼိုင်ႈတူင်ႈၼႆႉၼၼ်ႉ ႁႂ်ႈပဵၼ်ၼႃးတႃႇႁဵတ်းပၼ်တႃႇလဵင်ႉသိုၵ်းႁဝ်းၶႃႈလႄႈ။ ၼိုင်ႈဝၢၼ်ႈႁဝ်းၶႃႈ မီးၼႃးၼိုင်ႈတူင်ႈသွင်တူင်ႈၵေႃႈ ၶႃႈဝႃႈတႄႉ မၼ်းၵေႃႈၵျႃႉၼႆဢေႃႈၶႃႈ။ တႃႇတေဢဝ်ၶဝ်ႈၸိူဝ်းၼၼ်ႉ မႃးလဵင်ႉၶိုၼ်းသိုၵ်းႁဝ်း ယႃႇပေၵဵပ်းၵိၼ်ၵူၼ်းမိူင်း။ ၵူၼ်းမိူင်းၵမ်ႈၽွင်ႈ ဢမ်ႇမီးႁႆႈ ဢမ်ႇမီးၼႃး တႃႇတေႁႃလဵင်ႉတွင်ႉၸဝ်ႈ ၶမ်ႈၼႃႇဝၼ်းၶမ်ႈဝႆႉၵေႃႈ ၶဝ်ပေႃးယၢပ်ႇၵိၼ်းၶၼ်ၸႂ်ဢႃႈ။ ဢၼ်ၼႆႉ သူတေၵႂႃႇၵဵပ်းထႅင်ႈ ၼိုင်ႈႁိူၼ်းၼိုင်ႈထူင်သွင်ထူင်ဢႃႈ။ ယဝ်ႉၵဵပ်းသိုၵ်း ပေႃးဢမ်ႇမီးသိုၵ်းဝႆႉ ႁႂ်ႈသႂ်ႇငိုၼ်းၵၼ်ၼၼ်ႉၵၼ်ၼႆႉဢႃႈ။ ပေႃးသူဢမ်ႇလႅၵ်ႈလၢႆႈၵေႃႈ ၶႃႈယုမ်ႇယမ်ဝႃႈ ႁဝ်းၶႃႈတေပႃးၵၼ်တုၵ်ႉၶဝႆႉ။ ႁဝ်းၶႃႈတေပႃးၵၼ်တုၵ်ႉၶဝႆႉ။ ပေႃးႁဵတ်းၵေႃႈ လူဝ်ႇႁဵတ်းၸႅတ်ႈၸႅတ်ႈၸၢင်ႇၸၢင်ႇ ႁဵတ်းၼႅၼ်ႈၼႅၼ်ႈၼႃၼႃ ႁဵတ်းႁႂ်ႈမၼ်ႈမၼ်ႈၵိုမ်းၵိုမ်း ႁဵတ်းႁႂ်ႈမီးသဵတ်ႈၸႃႇတေႃႇပေႃႈမႄႈၵူၼ်းမိူင်း။ ႁဝ်းႁၵ်ႉပေႃႈမႄႈၵူၼ်းမိူင်းၵိုဝ်းၵေႃႈ ႁဝ်းၵေႃႈတေၸၢင်ႈၶိုၼ်ႈယႂ်ႇမွၵ်ႈၼၼ်ႉၼႃႇ။ ၵွပ်ႈဝႃႈ ပေႃႈမႄႈၵူၼ်းမိူင်းၼၼ်ႉ ပဵၼ်ပေႃႈမႄႈၶွင်ႁဝ်း ဢမ်ႇဝႃႈပဵၼ်ပေႃႈမႄႈၶူဝ်းလၢႆး ဢမ်ႇဝႃႈပဵၼ်ပေႃႈမႄႈၶူဝ်းၶဵဝ် ပဵၼ်ပေႃႈမႄႈႁဝ်းၶႃႈၵူႈၵေႃႉဝႃႈ။ သိုၵ်းၶူဝ်းၶဵဝ်ပဵၼ်လုၵ်ႈလၢၼ်ပေႃႈမႄႈၵူၼ်းမိူင်းဢႃႈ၊ သိုၵ်းၶူဝ်းလၢႆးၵေႃႈ ပဵၼ်လုၵ်ႈလၢၼ်ပေႃႈမႄႈၵူၼ်းမိူင်းဢႃႈ။ ၼႂ်းထႃႇၼႃႉတီႈၵဝ်ၶႃႈ မႃးပဵၼ်ၵူၼ်းမိူင်းၵေႃႉၼိုင်ႈသေ မႃးလၢတ်ႈမႃးၸႃၼႆႉၼႆၸိုင် ၵဝ်ၶႃႈၶႂ်ႈသူႁူႉထိုင်လွင်ႈၸိူဝ်းၼႆႉ။ တႃႇတေဢဝ်ၶဝ်ႈသၢၼ်လဵင်ႉသိုၵ်းၵၼ်ၵူၺ်းၼႆ သူပေႃးဢမ်ႇမီးၼမ်ႉၵတ်ႉၵေႃႈ ၶဝ်ဝႃႈသူၵေႃႈယၢမ်ႈတႄႉ ႁဵတ်းၵၢၼ်လုၵ်ႉၽိုၼ်ႉမႃး ၶဝ်ႈတင်းပီပွၵ်ႈမၼ်းၵေႃႈႁိုဝ်ၼႆ ဝႃႈတၢင်းသိုဝ်ႈမၼ်း ၼိုင်ႈဝၼ်းဝၼ်းၼၼ်ႉ ပိူၼ်ႈမီးၼႃးၵွင်ၵၢင် ၼႃးဢမျႃးလူး၊ ၼႃးဢမျႃးၼၼ်ႉ ဢဝ်ၵူၼ်းသိုၵ်းၶႃႈ လူင်းၵႂႃႇႁဵတ်းၸွႆႈၵူၼ်းဝၢၼ်ႈလႄႈ တင်းၵူၼ်းဝၢၼ်ႈႁေ တင်းၵူၼ်းသိုၵ်းႁေ လူင်းၵႂႃႇႁဵတ်းၼႃး။ ယၢမ်းၽွင်းမိူဝ်ႈသွမ်ႈ မိူဝ်ႈပၢတ်ႇ မိူဝ်ႈၵဵပ်းၵေႃႈ မႃးပဵၼ် ၶွင်ၵွင်ၵၢင် တႃႇတေသႂ်ႇပၼ်ၶဝ်ႈတႃႇသိုၵ်းလႄႈ မၼ်းလီၶႃႈႁႃႉ။ ႁဝ်းၵေႃႈ တေဢမ်ႇလႆႈၵႂႃႇပၼ်တၢင်းယၢပ်ႇၽိုတ်ႇၵူၼ်းမိူင်း၊ တေဢမ်ႇလႆႈၵႂႃႇၵဵပ်းၶဝ်ႈသၢၼ်ၵူၼ်းမိူင်း ၼိုင်ႈၶႂၢၵ်ႈ ၼိုင်ႈပႄႇ ၼိုင်ႈၶၢႆးၼႆႉ ၼိုင်ႈထူင်ၼႆႉ ႁဝ်းၶႃႈဢမ်ႇလူဝ်ႇလႆႈၵဵပ်းတီႈၵူၼ်းမိူင်းဢႃႈ။ ၼႃးဢမျႃးမီးၵူႈဝၢၼ်ႈၼေႃႈ၊ ႁဵတ်းသင်လႄႈ ဢမ်ႇမေႃႁဵတ်းၶႃႈၸိူဝ်းၼႆႉ။ မိူဝ်ႈၼႆႉၼႆႉ ၶိူင်ႈမိၼ်ၶႂ်ႈမိၼ်မႃးၼိူဝ်ဝၢၼ်ႈႁႆးဝႆႉၶႃႈလႃႈ မိူဝ်ႈၼႆႉ ၶိူင်ႈမိၼ်သိုၵ်းၶႃႈၼေႃႈ။ ၼႆႉ ၶဝ်ၶႂ်ႈလၢတ်ႈၼႄပၼ်ၸိူင်ႉၼင်ႇၼႆ၊ ဢမ်ႇၸႂ်ႈၵေႃႈ ၶႃႈသႄႉၼႄးသိုၵ်း ဢမ်ႇၸႂ်ႈ၊ မၼ်းၵေႃႈဢလႃးၼႃႇ သူၸဝ်ႈဝူၼ်ႉတူၺ်းၶႃႈလူး။ ပေႃႈမႄႈႁဝ်းဢႃႈ ႁဝ်းတူဝ်ႁဝ်းသမ်ႉ ပေႃးၵႂႃႇႁၢပ်ႇၵၢၼ်သိုၵ်း ၸွႆႈၼႂ်းသိုၵ်းယူႇယဝ်ႉ၊ သမ်ႉတေလႆႈဢဝ်ၶဝ်ႈသၢၼ်ၼႆႉ ၸွႆႈပၼ်ႁဝ်းၶႃႈထႅင်ႈၼႆ။ သင်ဝႃႈဢမ်ႇမီးတႄႉၵေႃႈ ဝႃႈသေလႄႈ၊ ၸမ်ပဵၼ်ၼႆ ဝႃႈသေလႄႈ။ ဢၼ်ၼႆႉ ၼႃးဢမျႃးၵေႃႈမီးယူႇ သူႁဵတ်းသင် သူဢမ်ႇမႃးပူၵ်းပွင် မႃးပူတ်းပွႆႇတီႈၼႃးဢမျႃးၼႆႉ ႁႂ်ႈယဵၼ်းပဵၼ်ၼႃးဢၼ်တီႈ တႃႇတေသႂ်ႇၼႃႈဝၢၼ်ႈတႃႇၼႃးႁဝ်းၶႃႈလႃႇ။ ပေႃးဝႃႈသိုၵ်းၵဵပ်းၶဝ်ႈသၢၼ်မႃး ၼိုင်ႈႁိူၼ်းၼိုင်ႈထူင် ၼႃးဢမျႃးႁဝ်းၼၼ်ႉ 1 ပီ ႁဝ်းတေလႆႈမၢၵ်ႇၶဝ်ႈၵႂႃႇ 50-60 လင်ၼႆႉ ႁဝ်းသႂ်ႇပၼ်လႆႈၶဝ်ႈ ၶဝ်ႈ မၼ်းတေပၼ်ႁႂ်ႈၵူၼ်းမိူင်းႁဝ်းၶႃႈၼၼ်ႉ မီးယူႇမီးၵိၼ်လႄႈ မီးတီႈထူၺ်ႈၸႂ်ၽွင်ႈၶႃႈၼႃႇ။ ဢၼ်ၼႆႉၵေႃႈ ၶႃႈထွမ်ႇမိူဝ်ႈလႂ်ၵေႃႈ ၼႂ်းတႃႇတီႈၶူဝ်းၶဵဝ်ၵေႃႈ ယင်းတိုၵ်ႉၵဵပ်းၶဝ်ႈသၢၼ်ၵူၼ်းမိူင်းယူႇ၊ ၵဵပ်းၼမ်တႄႉၼမ်ဝႃႈ တၢင်းၶူဝ်းလၢႆးၵေႃႈ ၵဵပ်းၶဝ်ႈသၢၼ်ၵူၼ်းမိူင်းယူႇၼႆ။ ဢၼ်ၼႆႉပဵၼ်တၢင်းယုပ်ႈယွမ်းတင်းသွင်ၽၢႆႇၶႃႈၼႃႇ၊ ၵေႃႈၶႃႈဢမ်ႇၼႄၽၢႆႇလႂ်ၽၢႆႇၼိုင်ႈၶႃႈၼႃႇ။ ၼႃးၵွင်ၵၢင် ၸႄႈဝဵင်းမႂ်ႇတႄႉ ႁဝ်းၶႃႈတႄႉမီးၶႃႈ။ လီဢေႃႈ လူဝ်ႇလႆႈမီးၸိူင်ႉၼႆၶႃႈ။ ၼႆႉၵေႃႈ ၶႃႈသႄႉၼႄဢမ်ႇၸႂ်ႈ၊ ၵဝ်ၶႃႈမူၼ်ႉမႄးႁႂ်ႈႁဝ်းၶႃႈၼၼ်ႉ ယႃႇပေဢီႈသင်ၵေႃႈ ပေၸႂ်ယႂ်ႇၵူၼ်းမိူင်းတိၵ်းတိၵ်း။ ၵူၼ်းမိူင်းၼၼ်ႉ မၼ်းပဵၼ်ပေႃႈမႄႈႁဝ်း၊ ႁဝ်းဢသၢၵ်ႈႁဝ်း ဢႃႇယုႁဝ်းယႂ်ႇယဝ်ႉ ႁဝ်းႁဵတ်းၵၢၼ်ပဵၼ်ႁင်းၵူၺ်းယဝ်ႉ၊ ႁဝ်းလူဝ်ႇႁႃၵိၼ်ၵူၺ်းၽွင်ႈ၊ လူဝ်ႇၶတ်းၸႂ်ပိုင်ႈတူဝ်ၵဝ်ႇၽွင်ႈ၊ ယႃႇပေၶတ်းၸႂ်ၵႂႃႇပိုင်ႈပိူၼ်ႈတိၵ်းတိၵ်း၊ ပိုင်ႈပေႃႈမႄႈႁဝ်းတိၵ်းတိၵ်း၊ ယႃႇပေၶတ်းၸႂ်ပိုင်ႈၶဝ်တိၵ်းတိၵ်း။ ဢၼ်ႁဝ်းလူဝ်ႇပိုင်ႈၶဝ်ၼႆႉ လွင်ႈယွၼ်းသူးၶဝ်ၼႄႇ ယဝ်ႉၵေႃႈ လွင်ႈတီႈဝႃႈ ၶဝ်ၵိူတ်ႇမႃးပၼ်လုၵ်ႈၼေႃႇတႅၼ်းၶိူဝ်း တႃႇမႃးႁပ်ႉၵၢၼ်သိုၵ်းၸွႆႈႁဝ်းၼႄႇ။ ယဝ်ႉၵေႃႈ ႁဝ်းလူဝ်ႇလႆႈပိုင်ႈၶဝ် ၼႂ်းထႃႇၼႃႉတီႈၶဝ်ပဵၼ်ပေႃႈမႄႈႁဝ်း၊ ၶဝ်လူဝ်ႇလႆႈၸွႆႈၵၼ် တုၵ်းယွၼ်းပၼ် သူၺ်ႇသုၼ်ႇပဵၼ် တႃႇႁဝ်း တႃႇမိူင်းႁဝ်း ၸိူင်ႉၼႆၵူၺ်းၶႃႈ။ ၵမ်းဝႃႈငိုၼ်းဢႃႈ ၵမ်းဝႃႈၶဝ်ႈဢႃႈၼႄႇ ႁဝ်းယႃႇပေႁႂ်ႈႁဵတ်းၸိူင်ႉၼႆ၊ ႁဝ်းလူဝ်ႇလႆႈမီးလွင်ႈလႅၵ်ႈလၢႆႈဢိတ်းၼိုင်ႈ၊ ယႃႇပေၶီႈၶၢၼ်ႉ ယႃႇပေၶီႈၶၢၼ်ႉ။ ၼႃးၵွင်ၵၢင်ၼႆႉ မၼ်းမီးၵူႈၸႄႈဝဵင်း ယဝ်ႉၵေႃႈ မီးၵူႈမူႇဝၢၼ်ႈၼေႃႈ။ ၵဝ်ၶႃႈယၢမ်ႈယူႇတီႈၸၶၢၼ်းတႃႇ တီႈပဵင်းၶွင် တီႈၵျွၵ်ႉမႄးၼႆႉ ၼႂ်းဝၢၼ်ႈၼၼ်ႉၵေႃႈ မီးဢၼ်ၼႃးပူႇမိူင်းၶဝ်ဢႃႈ၊ မီးသွင်တူင်ႈဢႃႈ ၼႃးပူႇမိူင်း။ ၼႆႉသင်ဝႃႈ သူၸဝ်ႈမေႃႁဵတ်းၼႂ်းၼႃးပူႇမိူင်းၼႆႉ ပူႇၵၢင်ႉၼႆႉ ႁဝ်းဝႃႈသေ ႁႂ်ႈသိုၵ်းၼႆႉ မႃးပဵၼ်ပူႇၵၢင်ႉၵေႃႈလႆႈ၊ ဢမ်ႇၼၼ် ႁႂ်ႈၵူၼ်းမိူင်းပဵၼ်ပူႇၵၢင်ႉၵေႃႈလႆႈ။ ပူႇၵၢင်ႉၼႆႉ ပေႃးဝႃႈမၼ်းၶိုၼ်ႈၸိုဝ်ႈဝႃႈ ၶဝ်ႈၼႂ်းလုမ်ႈပွင်ၸိုင်ႈမၢၼ်ႈ မၢၼ်ႈတေပၼ်ငိုၼ်းလိူၼ်ၶဝ် ၸႂ်ႈႁႃႉ။ ၼႃးပူႇမိူင်းၼႆႉ ႁႂ်ႈမႃးပဵၼ်ၼႃးၶွင်ဢမျႃးလႄႈ ၶဝ်တေႁဵတ်းမႃး ၼႃးသွင်တူင်ႈၼၼ်ႉ တေလႆႈမႃးမႃး ၶဝ်တေဢဵတ်းၸုတ်ႈမၼ်း ပၢၵ်ႇပၢၵ်ႇပၢႆဢႃႈ။ ၶဝ်ပၢၵ်ႇပၢၵ်ႇပၢႆၼၼ်ႉ ဢဝ်ဝႆႉပုၼ်ႈတႃႇတေသႂ်ႇပၼ်သိုၵ်းလႄႈ လဵင်ႉသိုၵ်းႁဝ်းလႄႈ ဢမ်ႇၸႂ်ႈၶႃႈ။ ဢၼ်ၼႆႉ ပေႃးႁဵတ်းပၢင်ၵုမ်မႃးဝႃႈ ၵဵပ်းၶဝ်ႈၵူၼ်းမိူင်းဝႃႈ ၵဵပ်းငိုၼ်းၵူၼ်းမိူင်းဝႃႈ ၵဵပ်းသိုၵ်းၼႆၵေႃႈ ႁႂ်ႈၵူၼ်းမိူင်းဢဝ်ငိုၼ်းမႃးတႅၼ်းတၢင်ဢႃႈ။ ၵဝ်ၶႃႈလၢတ်ႈသိုဝ်ႈၼႃႇ ပေႃးသူၸဝ်ႈတိုၵ်ႉႁဵတ်းၸိူင်ႉၼႆ မႃးၶူဝ်းၶဵဝ်ၶေႃးလၢႆး ၵဝ်ၶႃႈဝႃႈ လိူဝ်သေၼၼ်ႉ ၵဝ်ၶႃႈပၼ်ႁႅင်းသူ။ တႄႇဝႃႈ လွင်ႈၵဵပ်းငိုၼ်းၵူၼ်းမိူင်း တႅၼ်းတၢင်သိုၵ်းၼႆႉ ၵဝ်ၶႃႈဢမ်ႇပၼ်ႁႅင်း။ လွင်ႈၵဵပ်းၵိၼ်ၶဝ်ႈၵူၼ်းမိူင်းၵေႃႈ သူၵေႃႈလူဝ်ႇလႆႈမေႃပိုင်ႈတူဝ်ၵဝ်ႇၽွင်ႈ၊ ယႃႇပေယွၼ်းၵိၼ်ဢိတ်းဢိတ်း ပေယွၼ်းၵိၼ်ဢိတ်းဢိတ်း။ ၼႃႈတီႈတီႈသူယူႇၼၼ်ႉၵေႃႈ မၼ်းပဵၼ်သိုၵ်းတႃႇသေႇ၊ မၼ်းပဵၼ်သိုၵ်းတႃႇသေႇ ၼႃႈ၊ မၼ်းၸႂ်ႈတေလႆႈတိုၵ်းၵၼ်ယိုဝ်းၵၼ်တႃႇသေႇ။ သူတၢၼ်း သူမီးၶၢဝ်းယၢမ်းၵေႃႈ သူၵေႃႈၽုၵ်ႇႁဵတ်းၵိၼ်ႁင်းၵူၺ်းၽွင်ႈ။ ဢမ်ႇၸႂ်ႈၶႃႈ။ ၵဝ်ၶႃႈၵေႃႈ လၢတ်ႈသိုဝ်ႈသိုဝ်ႈၼႆႉ ၵဝ်ၶႃႈဝႃႈ ၵဝ်ၶႃႈဢမ်ႇယွင်ႈတၢင်းလႂ်ၼႆႉ။ ၵူၼ်းမိူင်းလၢတ်ႈမႃးၼႂ်းပိုၼ်ႉတီႈ လၢတ်ႈမႃးတီႈၵဝ်ၶႃႈၼႆႉ ၵဝ်ၶႃႈယိၼ်းၸႂ်ထွမ်ႇၼႆႉ မၼ်း တီႈၵူၼ်းမိူင်းပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတိၵ်းတိၵ်းၼႆႉ မၼ်းပဵၼ်တင်းၼႃႈတီႈတင်းသွင်ၽၢႆႇဢႃႈဝႃႈ။ ၼႂ်းၼႃႈတီႈ RCSS ၵေႃႈပဵၼ်ၸိူင်ႉၼၼ်ၼႃႇ၊ ၼႂ်းၼႃႈတီႈၶူဝ်းၶဵဝ်ၵေႃႈပဵၼ်ၸိူင်ႉၼၼ်ၼႃႇ။ မိူဝ်ႈလႂ်သူတေလႅၵ်ႈလၢႆႈလွင်ႈၸိူင်ႉၼၼ်ၼႆၶႃႈ တင်းတပ်ႉသိုၵ်းတင်းသွင်ၽၢႆႇ မိူဝ်ႈလႂ်သူတေလႅၵ်ႈလၢႆႈလွင်ႈၸိူင်ႉၼႆ မိူဝ်ႈလႂ်သူတေလႅၵ်ႈလၢႆႈ။ ပေႃးႁဝ်းႁၵ်ႉပိူၼ်ႈၵေႃႈ ပိူၼ်ႈႁၵ်ႉႁဝ်းဢေႃႈ။ ႁူဝ်တွင်ၶႂၢင်ၵေႃႈ ႁၢင်တွင်ဝႆႉဢေႃႈ။ ပေႃးၸွႆႈထႅမ်ပေႃႈမႄႈၵူၼ်းမိူင်းႁဝ်း ဢၼ်ၼႃႇၵဵင်ႇၸႂ်ပေႃႈမႄႈၵူၼ်းမိူင်း ၵူၼ်းမိူင်းၵေႃႈတေၵဵင်ႇၸႂ် ၵူၼ်းမိူင်းၵေႃႈတေဢၼ်ၼႃႇႁဝ်း။ ႁဝ်းႁၵ်ႉပေႃႈမႄႈၵူၼ်းမိူင်း ပေႃႈမႄႈၵူၼ်းမိူင်းၵေႃႈတေႁၵ်ႉႁဝ်းဢေႃႈ။ ပေႃးဢီႈသင်မႃးၵေႃႈ ပိူၼ်ႈဝႃႈ လုၵ်ႈယႃႇႁူႉလႃႇဝႃႈ လူဝ်ႇငိုၼ်းၵေႃႈယွၼ်းပေႃႈမႄႈ လူဝ်ႇၵႂႃႇၵေႃႈယွၼ်းပေႃႈမႄႈ လူဝ်ႇၵိၼ်ၵေႃႈယွၼ်းပေႃႈမႄႈ။ ၵူၺ်းၵႃႈ ၵၢၼ်ပေႃႈမႄႈသမ်ႉ ဢမ်ႇၶႂ်ႈၸွႆႈၼႆ ပိူၼ်ႈဝႃႈ လုၵ်ႈယႃႇႁူႉလႃႇဝႃႈ။ ပဵၼ်လုၵ်ႈပႅတ်ႈလၢႆဢႃႈ၊ လုၵ်ႈၸိူင်ႉၼႆ လုၵ်ႈဢမ်ႇလႆႈလွင်ႈဢႃႈ၊ ဢမ်ႇဝႃႈတၢင်းၽၢႆႇၶူဝ်းၶဵဝ် ၶႄႉၶူဝ်းလၢႆးၶဝ်ယဝ်ႉ။ ႁဝ်းၼႆႉပဵၼ်လုၵ်ႈလၢင်းၶွင်ပေႃႈမႄႈၵူၼ်းမိူင်းဢႃႈ၊ ႁဝ်းလူဝ်ႇမေႃႁၵ်ႉပေႃႈမႄႈႁဝ်းဢႃႈ။ ပေႃးႁၵ်ႉပေႃႈမႄႈႁဝ်း ႁဝ်းတူၺ်းထိုင်ပေႃႈမႄႈႁဝ်း တၢင်းၶိုၼ်ႈယႂ်ႇၼၼ်ႉ ႁဝ်းဢမ်ႇယွၼ်းသူးၵွင်ႈတေမႃးထိုင်ႁဝ်းၶႃႈၼႄႈၼွၼ်းဢႃႈ။ ၵွပ်ႈပိူဝ်ႈႁဝ်းႁူႉၸၵ်းၵုင်ႇမုၼ် ဢၼ်တီႈၽူႈပဵၼ်ပေႃႈပဵၼ်မႄႈႁဝ်း ဢၼ်ၵိူတ်ႇပၼ်ႁဝ်းၶႃႈမႃးၼၼ်ႉ ပေႃးႁူႉၸၵ်းၵုင်ႇမုၼ်ၶဝ်ၼႆၸိုင် လွင်ႈၶိုၼ်ႈယႂ်ႇမႂ်ႇသုင်ၵေႃႈ တေမႃးထိုင်ႁဝ်း၊ လွင်ႈႁႃၵိၼ်ငၢႆႈ လွင်ႈမႅတ်ႉတႃႇ လွင်ႈတၢင်းႁၵ်ႉၵေႃႈ မၼ်းတေမႃးထိုင်တီႈႁဝ်းၵူၺ်း။ ၼႆႉ ၶႂ်ႈၽၢၵ်ႇထိုင်တၢင်းၶူဝ်းၶဵဝ်လႄႈၶူဝ်းလၢႆးဢႃႈ။ ၵူႈဝၼ်းၵူႈဝၼ်းၼႆႉၵေႃႈ ၶႃႈထွမ်ႇ မၼ်းဝႃႈၼႆ သူဢမ်ႇမေႃႁဵတ်းၵိၼ်ၵၢၼ်ၶႃႈလူး။ ပေႃးတေဝႃႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇၸႂ်လီ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပၼ်သူၶုတ်းထၢၼ်ႇႁိၼ်ၶၢႆဝႃႈ၊ ပၼ်သူတတ်းမႆႉတတ်းတွၵ်ႇၶၢႆဝႃႈ၊ ပၼ်သူၶုတ်းႁႄႈၶုတ်းသႅင် ၶုတ်းငိုၼ်းၶုတ်းၶမ်းၶၢႆဝႃႈ၊ ၵူၼ်းမိူင်းၵေႃႈ ဢမ်ႇလႆႈၵိၼ်လႆႈယမ်ႉၸွမ်းသူသင်သေမဵဝ်း။ ယဝ်ႉၵေႃႈ တႃႇတေၵိၼ်လဵင်ႉတွင်ႉဢၼ်သူၶဝ်ႈဢၼ်ၵူၺ်းၼိုင်ႈတႃႇၵူၺ်း သူတိုၵ်ႉလႆႈမႃးယွၼ်းၵိၼ်ၵူၼ်းမိူင်းထႅင်ႈၼႆ မိူဝ်ႈလႂ်သူတေၶတ်းၸႂ်ၸုၵ်းၼိူဝ်ၶႅင်ႈၶႃတူဝ်ၵဝ်ႇလႆႈ တႃႇတေလဵင်ႉလူပေႃႈမႄႈၵူၼ်းမိူင်းလႆႈၶႃႈလႃႇႁႃႉ။ ၼႆသူဝႃႈပဵၼ်သိုၵ်းတႃႇပေႃႈမႄႈၵူၼ်းမိူင်း ယႃႇပေပဵၼ်သိုၵ်းတႃႇယွၼ်းၵိၼ်ပေႃႈမႄႈၵူၼ်းမိူင်းၶႃႈလႄႈ။ ႁႂ်ႈပဵၼ်သိုၵ်းဢၼ်တေပူၵ်းပွင်ၵူၼ်းမိူင်း ႁူမ်ႇလူမ်ႈဢၼ်ၵူၼ်းမိူင်းလႄႈ လဵင်ႉလူၵူၼ်းမိူင်းၶႃႈလႄႈ ႁူမ်ႇလူမ်ႈဢၼ်ၵူၼ်းမိူင်းၶႃႈလႄႈ။ ဢမ်ႇၸႂ်ႈႁႃႉ တၢင်းၶူဝ်းၶဵဝ်လႄႈ တၢင်းၶူဝ်းလၢႆးယဝ်ႉ။ ၼႆႉၶႂ်ႈၽၢၵ်ႇတင်းသွင်မူႇသွင်ၸုမ်းယဝ်ႉ။ လိူဝ်ၼၼ်ႉ လီၵူႈမဵဝ်းၵေႃႈၶႃႈ ၶႂ်ႈသဵၼ်ႈၼႄ။ လိူဝ်ၼၼ်ႉ မၼ်းလီၵူႈမဵဝ်းဢႃႈ။ တၢင်းပႃႇတီႇမႂ်ႇသုင်ၸိုင်ႈတႆးၶႃႈ လိူဝ်ၼၼ်ႉၼႆႉ လီၵူႈမဵဝ်းဢႃႈ။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆးၶႃႈ လူဝ်ႇလႆႈမႄးၼႆႉ လွင်ႈၵဵပ်းၶဝ်ႈသၢၼ်ၵူၼ်းမိူင်းၼႆႉ လူဝ်ႇလႆႈမႄးဢိတ်းၼိုင်ႈ။ ၵဵပ်းၵူၼ်းမိူင်း ၵဵပ်းသိုၵ်းဢမ်ႇလႆႈသေ ယွၼ်းငိုၼ်းတႅၼ်းတၢင်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၶႃႈ လူဝ်ႇလႆႈမႄးဢိတ်းၼိုင်ႈ ၼႃႈ။ တေလၢတ်ႈၼႄသိုဝ်ႈသိုဝ်ႈ ၵဵပ်းၶဝ်ႈသၢၼ်ၵေႃႈၶဝ်ႈသၢၼ် ၵဵပ်းငိုၼ်းၵေႃႈၵဵပ်းငိုၼ်း။ ၵူၺ်းၵႃႈဝႃႈ လွင်ႈၵဵပ်းငိုၼ်း ၵဵပ်းၶဝ်ႈသၢၼ်ၵူၼ်းမိူင်းၼႆႉ တင်ႈတႄႇပီၼႆႉၵႂႃႇ သူၸဝ်ႈလူဝ်ႇလႆႈမီးလွင်ႈမူၼ်ႉမႄးယဝ်ႉၶႃႈ။ လူဝ်ႇလႆႈမီးလွင်ႈမူၼ်ႉမႄးယဝ်ႉၶႃႈ တင်ႈတႄႇပီၼႆႉၵႂႃႇ။ တေၶဝ်ႈ မိူဝ်ႈလဵဝ်ၼႆႉ တေၶဝ်ႈမႆႈၶႃႈၼေႃႈ။ ႁႂ်ႈႁၢင်ႈႁႅၼ်းဝႆႉ လူဝ်ႇလႆႈမီး ႁဵတ်းၼႃးသိုဝ်ႉၽႂ်သိုဝ်ႉမၼ်း၊ လူဝ်ႇလႆႈမီးသူၼ်ၽၵ်း၊ လူဝ်ႇလႆႈမီးႁႆႈမီးၼၢင်းၽွင်မၼ်း တပ်ႉသိုၵ်းႁဝ်းၶႃႈ။ ႁဝ်းပဵၼ်တပ်ႉသိုၵ်းလုၵ်ႉၽိုၼ်ႉ၊ ႁဝ်းတေယွၼ်းၵိၼ်ၵူၼ်းမိူင်းတိၵ်းတိၵ်းၵေႃႈဢမ်ႇပဵၼ်၊ ၵူၼ်းမိူင်းၵေႃႈလူဝ်ႇႁႃၵိၼ်လဵင်ႉတွင်ႉ၊ ႁဝ်းၵေႃႈလူဝ်ႇလႆႈပိုင်ႈတူဝ်ႁဝ်းၽွင်ႈ။ ပၢင်တိုၵ်းမၼ်းၸႂ်ႈတိုၵ်း 24 ၸူဝ်ႈမူင်း ပေႃးဢမ်ႇလပ်းၼွၼ်းၼႆ ယိုဝ်းသေသေ ပေႃးပုင်ႇပၢင်ႇၵေႃႈဢမ်ႇၸႂ်ႈ။ မၢင်လိူၼ်ၵေႃႈ ဢမ်ႇတၼ်းလႆႈတိုၵ်းလႆႈယိုဝ်းသင်၊ မီးယူႇလူး ၶၢဝ်းယၢမ်းတႃႇတေၽုၵ်ႇၵိၼ် ႁဵတ်းၵိၼ်ႁင်းၵူၺ်း ဢမ်ႇၸႂ်ႈႁႃႉ။ ၼႆႉၶႂ်ႈၽၢၵ်ႇထိုင်တၢင်းပႃႇတီႇမႂ်ႇသုင်ၸိုင်ႈတႆးလႄႈ တင်း RCSS ဢိတ်းၼိုင်ႈ။ မိူဝ်ႈလႂ်ၵေႃႈ ယွၼ်းၵိၼ်ၵူၼ်းမိူင်းတိၵ်းတိၵ်းၼႆႉ မၼ်းဢႃးလႃးၼႃႇ ပူၼ်ႉတီႈၶီႈၶၢၼ်ႉၼႃႇလူင် သူၸိူဝ်းၼႆႉ ၶီႈၶၢၼ်ႉၼႃႇလူင်။ ပေႃးယူႇသမ်ႉ ၶႂ်ႈယူႇလီ ၶႂ်ႈၵိၼ်လီ၊ ပေႃးႁဵတ်းသမ်ႉ ၶီႈၶၢၼ်ႉႁဵတ်းၼႆ ၵေႃႈပဵၼ်ပၢင်ၵၢၼ်လုၵ်ႉၽိုၼ်ႉႁဝ်း ႁဵတ်းတီႈဢွင်ႇလႆႈၶႃႈလႃႈ။ ၵူၼ်းမိူင်းၼႆႉ ႁိုဝ် ၵူၼ်းမိူင်းၼႆႉ ဝူၼ်ႉတူၺ်းၶႃႈလူး။ သူတင်းၶူဝ်းၶဵဝ်ယွၼ်းမႃးၵေႃႈ ၵူၼ်းမိူင်းလူဝ်ႇလႆႈပၼ်ဢႃႈ၊ သူတင်းၶူဝ်းလၢႆးယွၼ်းမႃး ၵူၼ်းမိူင်းၵေႃႈလူဝ်ႇလႆႈပၼ်ဢႃႈ။ ယဝ်ႉၵေႃႈ တင်းၽၢႆႇတီႈသႃႇသၼႃႇ ၽၢႆႇၾိင်ႈငႄႈၾိင်ႈထုင်းယွၼ်းမႃးၵေႃႈ လူဝ်ႇလႆႈပၼ်ဢႃႈ၊ ၽၢႆႇၼႃႈဝၼ်းတႃၼႃႈၵေႃႈ လူဝ်ႇလႆႈပၼ်ဢႃႈ။ ၵူၼ်းမိူင်းၼႆႉ တုၵ်ႉၶလိူဝ်သေပိူၼ်ႈၵၼ်ဝႃႈ ၼင်ႇၸိုဝ်ႈမၼ်း။ ၽဵင်းတႄႇဝႃႈ ၵူၼ်းမိူင်းၼႆႉ ဢမ်ႇၸႂ်ႈသိုၵ်းလႄႈ ဢမ်ႇမီးဝၼ်းတၢႆၵူႈဝၼ်းၵူၺ်းဢႃႈ ဝႃႈၼင်ႇၸိုဝ်ႈမၼ်း။ ႁူမ်ႈၽွႆးသမ်ႉ လၢၼ်ႉၽိူဝ်ႇပဵၼ်ၸုမ်းၶူဝ်းလၢႆးၶႃႈယဝ်ႉ။ လွင်ႈၼၼ်ႉၼႃႇ မၼ်းပဵၼ်ၵႂႃႇထႅင်ႈၶၵ်ႉတွၼ်ႈၼိုင်ႈၶႃႈၼေႃႈ၊ ပဵၼ်ထႅင်ႈၶၵ်ႉတွၼ်ႈၼိုင်ႈ။ ၼႆႉၶဝ်ၶႂ်ႈပၼ်တၢင်းထိုင်ၸိူင်ႉၼႆၶႃႈၼႃႈ။ လွင်ႈၸႄႈဝဵင်းသီႇသႅင်ႇၼႆႉ ၶဝ်လၢတ်ႈယဝ်ႉၶႃႈ။ လွင်ႈၸႄႈဝဵင်းသီႇသႅင်ႇၼႆႉ မၼ်းယူႇဝႆႉၼႂ်းၼႃႈတီႈၶွင်ပဢူဝ်းၵုမ်းၵမ်ဝႆႉ။ ၼႂ်းဝဵင်းသီႇသႅင်ႇၼႆႉ ပီႈၼွင်ႉတႆးႁဝ်းၶႃႈ ၵေႃႈလႆႈထုၵ်ႇၺႃးၵဵပ်းငိုၼ်းၵဵပ်းတွင်းမိူၼ်ၵၼ်ၼေႃႈ။ ၵူၺ်းၵႃႈဝႃႈၼၼ်ႉ မၼ်းပဵၼ်ၼႃႈတီႈပဢူဝ်းႁဝ်းဝႆႉသေၵမ်းၼိုင်ႈ၊ ႁဝ်းဢဝ်တီႈႁဝ်းပဵၼ်ၶွင်ႁဝ်းဝႆႉထၢၼ်ႈတၢင်းၵွၼ်ႇ။ မိူဝ်ႈလႂ်မိူဝ်ႈႁဝ်းၶႃႈၸုၵ်းမၼ်ႈၵႅၼ်ႇၶႅင်လႆႈ ႁဝ်းၶႃႈၸင်ႇလႆႈၵႂႃႇမူၼ်ႉမႄးၼေႃႈပိူၼ်ႈ။ ယႃႇပေယိူင်ႈၸုမ်းၸဝ်ႈယွတ်ႈသိုၵ်းၶဝ်လႃးလႃး။ ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉ ပူၵ်းပွင်တူဝ်ၵဝ်ႇဢမ်ႇလႆႈသေ ၸႂ်ႈၵေႃႈ ၶႂ်ႈၵႂႃႇပူၵ်းပွင်ပိူၼ်ႈၼႆႉ ပႆႇႁဵတ်း။ ယႃႇပေယိူင်ႈလၢႆးႁဵတ်းၸဝ်ႈယွတ်ႈသိုၵ်း မၼ်းတေပႃးၵၼ်လူမ်ႉ။ ၼႆႉၶဝ်ၶႂ်ႈၽၢၵ်ႇထိုင်ၸိူင်ႉၼင်ႇၼႆ။ ဝၼ်းမိူဝ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆးၶႃႈ တပ်ႉသိုၵ်းၸိုင်ႈတႆးၶႃႈ ဢၼ်လူဝ်ႇမႄးတႄႉၵေႃႈ ၶဝ်ႁၼ်ထိုင်ဝႃႈ လွင်ႈၵဵပ်းၶဝ်ႈသၢၼ်ၵူၼ်းမိူင်းၼႆႉ လူဝ်ႇလႆႈမႄးဢိတ်းၼိုင်ႈ။ တင်ႈတႄႇပီၼႆႉၵႂႃႇ တႄႇဝႃႈ သူၸဝ်ႈၵေႃႈ တိုၵ်ႉလူင်းၵႂႃႇထိုင် တၢင်းပွတ်းတွၼ်ႈမိူင်းၵိုင် လၢႆးၶႃႈ ၵုၼ်ပွၼ်သၼဵၼ်းၵေႃႈ ပီၼႆႉၵူၺ်း။ တင်ႈတႄႇပီၼႆႉၵႂႃႇၵေႃႈ လူဝ်ႇလႆႈမေႃပိုင်ႈတူဝ်ၵဝ်ႇၽွင်ႈ။ မီးတူင်ႈႁႆႈတူင်ႈၼႃး ၼႃးဢမျႃးၼၼ်ႉ ႁႂ်ႈယဵၼ်းပဵၼ်ၼႃးဢၼ်တီႈ တႃႇတေလဵင်ႉၶဝ်ႈတပ်ႉသိုၵ်းၶႃႈလႄႈ ယႃႇပေယွၼ်းၵိၼ်ၵူၼ်းမိူင်းၼႃႇၽႅဝ် ၼႃႇ။ ဝႃႈတၢင်းသိုဝ်ႈ လွင်ႈၵဵပ်းၶွၼ်ႇၼႆႉၼႃႇ ၸိုင်ၶဝ်ႈမႃးတူၺ်းၼႆႉ လွင်ႈတပ်ႉသိုၵ်းၶဝ်ၼႆႉၼႆႉ သႄႉၼႄတႄႉ ဢမ်ႇၸႂ်ႈ။ ၶဝ်ဝႃႈတႄႉ ပႆႇမေႃႁဵတ်းၵၢၼ်ၼႆၵေႃႈ ဝႃႈလႆႈၼေႃႈ၊ ပႆႇပွင်ႇၸႂ်ၼႆၵေႃႈ ဝႃႈလႆႈၼေႃႈ။ ဝႃႈတၢင်းသိုဝ်ႈမၼ်း ႁဝ်းၶႃႈဢမ်ႇလူဝ်ႇလႆႈၵဵပ်းၵမ်းသိုဝ်ႈ တီႈၵူၼ်းမိူင်းၶဝ် လွင်ႈၵဵပ်းၶွၼ်ႇၼႆႉ။ မိူၼ်ၼင်ႇ ၶွၼ်ႇၶဝ်ႈၶႄႇ ၶွၼ်ႇၶဝ်ႈၵၢပ်ႇၼႆႉ ႁဝ်းဢမ်ႇလူဝ်ႇလႆႈၵဵပ်းတီႈၵူၼ်းမိူင်းၶဝ်လႃႈ ဝႃႈတၢင်းသိုဝ်ႈမၼ်း။ ၶွၼ်ႇၶဝ်ႈသၢၼ် ၶွၼ်ႇၶဝ်ႈပိူၵ်ႇၸိူဝ်း ႁဝ်းၶႃႈဢမ်ႇလူဝ်ႇလႆႈၵဵပ်းတီႈၵူၼ်းမိူင်းၶဝ်လႃႈ။ ၶွၼ်ႇလူတ်ႉၶွၼ်ႇၵႃးၸိူဝ်း ဝႃႈတၢင်းသိုဝ်ႈ ႁဝ်းၶႃႈဢမ်ႇလူဝ်ႇလႆႈၵဵပ်းတီႈၵူၼ်းမိူင်းၶဝ်လႃႈ ဝႃႈတၢင်းသိုဝ်ႈမၼ်း။ ဢမ်ႇၸႂ်ႈၶႃႈ၊ ႁဝ်းၶႃႈဢမ်ႇလူဝ်ႇၵဵပ်းတီႈၵူၼ်းမိူင်း။ လူဝ်ႇလႆႈယိူင်ႈမိူင်းထႆးၽွင်ႈၶႃႈဢေႃႈ။ မိူင်းထႆးၼႆႉ ၶဝ်ဢမ်ႇၵႂႃႇၵဵပ်းတီႈၵူၼ်းမိူင်းၶဝ်လူး ၶွၼ်ႇလူတ်ႉၶွၼ်ႇၵႃး။ ၸဝ်ႈၼႃႈတီႈၽၢႆႇႁူမ်ႇလူမ်ႈ ပိူၼ်ႈဝႆႉပုၼ်ႈတႃႇတေထတ်းသၢင်ဝႃႈ ၸွင်ႇမီးဝႂ်သေႇၽႃႇသီႇယဝ်ႉႁႃႉ၊ ၸွင်ႇမီးဝႂ်သၢင်ႈၶွၼ်ႇယဝ်ႉႁႃႉၼႆ ပိူၼ်ႈထတ်းသၢင်ၵႃႈၼၼ်ႉၵူၺ်း ၸဝ်ႈၼႃႈတီႈမိူင်းထႆးပိူၼ်ႈ။ ဢမ်ႇၸႂ်ႈၶႃႈ ပုင်ႇတႅၵ်ႈမၼ်းၵေႃႈၶႃႈ မီးၵႃးလမ်းၼိုင်ႈၵေႃႈၶႃႈ ၶီႇၼႂ်းမိူင်းထႆးၼၼ်ႉလႄႈ။ ပေႃးၵႂႃႇၺႃးတီႈၵဵတ်ႉတီႈတၢၼ်ႇပိူၼ်ႈ တင်ႈတၢၼ်ႇတင်ႈၵဵတ်ႉၼၼ်ႉ ပိူၼ်ႈတေယွၼ်းတူၺ်း ပေႃးလပေႃး ၼေႃႈ ပေႃးလပေႃး ၸွင်ႇလႆႈၸၢႆႇၽႃႇသီႇပၼ် လူင်ပွင်ၸိုင်ႈႁႃႉ၊ ၸွင်ႇလႆႈသၢင်ႈၶွၼ်ႇပၼ်ႁႃႉ၊ ၸွင်ႇမီးဝႂ်ဢႃႇမၶၢမ်ႇႁႃႉၼႆ ပိူၼ်ႈတူၺ်းဝႂ်ၼႆႉ ပေႃးဢမ်ႇမီးၵေႃႈ လႆႈၸၢႆႇပၼ်ပိူၼ်ႈၼၼ်ႉၶႃႈၼႃႇ။ ၼႆႉၵေႃႈ ၼင်ႇၼႆၵေႃႈၶႃႈ မိူင်းထႆးၼႆႉ ပိူၼ်ႈၵဵပ်းၶွၼ်ႇ ပိူၼ်ႈၵဵပ်းၽၢၼ်ႇတီႈၵုမ်ႇပၼီႇၵမ်းသိုဝ်ႈဝႃႈ။ ပိူၼ်ႈမႃးသိုဝ်ႉၶဝ်ႈၶႄႇၶဝ်ႈၵၢပ်ႇၵေႃႈ ပိူၼ်ႈမႃးၵဵပ်းတီႈၵူၼ်းဝၢၼ်ႈၵူၼ်းမိူင်း ၼိုင်ႈထူင်ၵေႃႈ 100 ၵေႃႈ ပိူၼ်ႈၵဵပ်းတီႈၵူၼ်းမိူင်း၊ ပိူၼ်ႈၵဵပ်းတီႈပေႃႈၵႃႉလဝ်ႈပၢၼ်းမၼ်းၵမ်းလဵဝ်ၶႃႈ။ ၵူၼ်းမိူင်းဢမ်ႇလႆႈသုၵ်ႉသၵ်ႉသင်။ ဢၼ်ၼႆႉ ၵူၼ်းမိူင်းၵေႃႈ တေဢမ်ႇလႆႈသုၵ်ႉသၵ်ႉသင်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈမႃးတူၺ်း တပ်ႉသိုၵ်းၵၼ်တင်းသွင်ၽၢႆႇၼႆႉ ဝၼ်းမိူဝ်ႈၼႆႉ တမ်ႈပႆႇပဵၼ်ၸိူင်ႉၼၼ်ၼေႃႈ။ တီႈၶွၼ်ႇပေႃႈၵႃႉၵူၼ်းၶၢႆၵေႃႈ ၶဝ်ၵဵပ်းဢႃႉ၊ တီႈၵူၼ်းမိူင်းၵေႃႈ ၶဝ်ၵဵပ်းဢႃႉ။ ပေႃးႁဵတ်းၸိူင်ႉၼႆၼႆ ၶဝ်ဝႃႈတႄႉ ၵူၼ်းမိူင်းတေသုၵ်ႉသၵ်ႉဢႃႉ၊ ၵူၼ်းမိူင်းၵေႃႈ တေဢိမ်ႇပိူဝ်ႇသိုၵ်းႁဝ်းတိၵ်းတိၵ်းဢႃႉ။ လွင်ႈလႆႈၵဵပ်းၶွၼ်ႇမၼ်းၵေႃႈ မီးယူႇၶႃႈၼႃႇ။ ပုင်ႇတႅၵ်ႈမၼ်းၼေႃႈ၊ ပုင်ႇတႅၵ်ႈမၼ်းလႄႈ ပုင်ႇတႅၵ်ႈမၼ်း မိူၼ်ၼင်ႇတီႈတၢင်း မိူၼ်ၼင်ႇတီႈတၢင်းပုင်ႇတႅၵ်ႈမၼ်းၼႆႉ တေဝႃႈႁိုဝ်လီ ၵုမ်ႇပၼီႇႁိူဝ်ႈႁိူင်း ဢၼ်ၶုတ်းထၢၼ်ႇႁိၼ် ဢၼ်တီႈၸုမ်းၸဝ်ႈသိုၵ်းၶဝ်မႃးၶုတ်းထၢၼ်ႇႁိၼ် တီႈပၢင်လူင်ၼၼ်ႉ ပုင်ႇတႅၵ်ႈမၼ်းၼႆႉၸိုင် ပေႃးလႆႈၵဵပ်းၶွၼ်ႇ လူဝ်ႇလႆႈၵဵပ်းတီႈၵုမ်ႇပၼီႇၵမ်းလဵဝ်ဝႃႈ။ ၵႃးဢၼ်တီႈၶဝ်ႁေႃႈၵႂႃႇႁေႃႈမႃးၼၼ်ႉ တႃႇသေႇၼၼ်ႉ ပိူၼ်ႈၵဵပ်းဢၶွၼ်ႇ ၵူၺ်းၵႃႈ တေလႆႈမီးဝႂ်ၽၢၼ်ႇမၼ်း တေလႆႈမီးဝႂ် မီးဝႃႈဝႂ်ၼၼ်ႉ သွင်ႇၶွၼ်ႇယဝ်ႉ ဢမ်ႇသွင်ႇၶွၼ်ႇယဝ်ႉ တေလႆႈမီးဝႂ်ၵႃႈၼၼ်ႉၵူၺ်း။ ပိူၼ်ႈၵဵပ်းၸွမ်းလူတ်ႉၸွမ်းၵႃး ပိူၼ်ႈၵဵပ်းသင် ပိူၼ်ႈၵဵပ်းတီႈၵုမ်ႇပၼီႇၵမ်းလဵဝ်ဝႃႈ 1 ပီတေလႆႈသႂ်ႇၵႃႈၼႆႉ 1 ပီတေဢွၵ်ႇၵႃႈႁိုဝ် တေလႆႈသႂ်ႇပၼ်ၶွၼ်ႇၵႃႈႁိုဝ် ပိူၼ်ႈသႂ်ႇၵမ်းလဵဝ် တီႈၵုမ်ႇပၼီႇၵမ်းလဵဝ်ဝႃႈ။ ပိူၼ်ႈမႃးၵဵပ်းယွႆႈၵဵပ်းယမ်တီႈၵူၼ်းမိူင်းသင် မၼ်းၵူၼ်းမိူင်းဢမ်ႇလႆႈသုၵ်ႉသၵ်ႉသင်။ လွင်ႈလူတ်ႉၵႃး လွင်ႈၵႃးၵေႃႈ ပိူၼ်ႈၵႂႃႇၵဵပ်းတီႈၵုမ်ႇပၼီႇၵမ်းလဵဝ်။ ပုင်ႇတႅၵ်ႈမၼ်းဝႃႈ တူဝ်ႇယူဝ်ႇတႃႇၼႃႇၼႄႇ သုၼ်ၶၢႆၵႃးၶွင်တူဝ်ႇယူဝ်ႇတႃႇ တူဝ်ႇယူဝ်ႇတႃႇၼႃႇၼႄႇ တင်းၵုမ်ႇပၼီႇမၼ်းၼႆႉ တင်းၸဝ်ႈၼႃႈတီႈၽၢႆႇဢုပ်ႉပိူင်ႇႁဝ်းၶႃႈၼႆႉ ပိူၼ်ႈၵႂႃႇထူပ်းၵၼ်ၵမ်းသိုဝ်ႈဝႃႈ 1 ပီသူတေသႂ်ႇပၼ်ၶွၼ်ႇမၼ်းၵႃႈႁိုဝ် ၵႃးသူမီးလၢႆလမ်း ၵႃးၼိုင်ႈလမ်းႁဝ်းတေဢဝ်ၶွၼ်ႇၵႃႈၼႆႉၵႃႈၼႆႉၼႆ။ ပေႃးဝႃႈၵုမ်ႇပၼီႇမၼ်းၶၢႆၵႃးပၼ်ၵူၼ်းမိူင်းၵႂႃႇၵေႃႈ ၵူၼ်းမိူင်းၵေႃႈတေဢဝ်ပႃးဝႂ်သွင်ႇၶွၼ်ႇမၼ်းၼၼ်ႉ မိူဝ်းၵမ်းလဵဝ်ဢႃႉ ၼႆၶႃႈ။ ပေႃးဝႃႈထိုင် 1 ပီမႃး ၵူၼ်းမိူင်းၼႆႉၵေႃႈ တေလႆႈဢဝ်ဝႂ်သွင်ႇၶွၼ်ႇမၼ်း တၢင်းထႆးပိူၼ်ႈဝႃႈ ပေႃးလပေႃး တေလႆႈၵႂႃႇၼႄတီႈၽၢႆႇတႃႈလူတ်ႉၶဝ် တီႈတႃႈလူတ်ႉၶဝ် တေထတ်းပၼ်ဝႃႈ တေလႆႈသႂ်ႇၵႃႈႁိုဝ် 1 ပီ။ ပိူၼ်ႈႁဵတ်းၸိူင်ႉၼႆၶႃႈ တၢင်းမိူင်းထႆးပိူၼ်ႈ ပိူၼ်ႈၵဵပ်းယွႆႈၵဵပ်းယမ် ၸွမ်းတႃႈၸွမ်းတၢင်း ၸွမ်းႁူၵ်းၸွမ်းယွမ်ႇ ၸိူင်ႉၶူဝ်းလၢႆးၶဝ်ႁဵတ်း ၸွမ်းၼင်ႇသိုၵ်းတႆးၶဝ်ႁဵတ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းၸိူင်ႉၼၼ်ၶႃႈၼႃႇ။ ၼႆႉ လွင်ႈၵဵပ်းၶဝ်ႈၵဵပ်းၼမ်ႉၵေႃႈ မၼ်းၼင်ႇၼၼ်ၼႃႇ။ လွင်ႈၵဵပ်းၶဝ်ႈၼႆႉၵေႃႈ ပိူၼ်ႈၵေႃႈၵဵပ်းတီႈၵုမ်ႇပၼီႇ ႁပ်ႉသိုဝ်ႉၶဝ်ႈၵမ်းလဵဝ်ဢႃႉ။ ၶဝ်ႈၼၼ်ႉ တေလႆႈၵဵပ်းၵႃႈႁိုဝ် ဢၼ်ၼႆႉၶႃႈၼႃႇ။ ၵွပ်ႈၼၼ် ၶဝ်ဝႃႈ ၶဝ်ႈၼႆႉ ၼင်ႇႁိုဝ်ၵူၼ်းမိူင်းတေသၢၵ်ႈသႃႇ ၼင်ႇႁိုဝ်ၵူၼ်းမိူင်းတေဢမ်ႇလႆႈတုၵ်ႉၶၸွမ်းလွင်ႈ ၵၢၼ်သႂ်ႇၶဝ်ႈသၢၼ်မၼ်းသိုၵ်းၶဝ်ၼႆႉ ၵူႈဝၢၼ်ႈတိုၼ်းမီးၼႃးၵွင်ၵၢင် ၼႃးဢမျႃးၵူႈဝၢၼ်ႈဢဝ်ဝႃႈ။ ဢဝ်ၼႃးဢမျႃးၼၼ်ႉမႃးပဵၼ်ၼႃးၵွင်ၵၢင် တႃႇတေသူင်ႇႁဵတ်းၶဝ်ႈႁဵတ်းၼႃးပၼ်တပ်ႉသိုၵ်းၶဝ်လႄႈ ၵူၼ်းမိူင်းၵေႃႈတေဢမ်ႇလႆႈတုၵ်ႉၶ ယွၼ်ႉပိူဝ်ႈၵဵပ်းၶဝ်ႈသၢၼ်ၼၼ်ႉထႅင်ႈ။ ဢၼ်ၼႆႉၶဝ်မႃးတူၺ်းလႄႈ ဢူဝ်း ပီႈပွင်မၼ်းပေႃးပဵၼ်ၵေႃႈ ႁိုဝ် တမ်ႈပႆႇၽတ်ႉထၼႃး တမ်ႈပႆႇပုၵ်းပွင် တမ်ႈပႆႇလႅၵ်ႈလၢႆႈသင်သေ လွင်ႈမိူဝ်ႈလႂ်ၵေႃႈ ယင်းတိုၵ်ႉၵဵပ်းယူႇတိၵ်းတိၵ်း။ ၵဵပ်းယူႇတိၵ်းတိၵ်းၵေႃႈ ၶႃႈဢမ်ႇႁူႉတေဝႃႈၸိူင်ႉႁိုဝ်ဝႃႈ ၼႃႈ။ သႄႉၼႄႇၸိူင်ႉၼႆၼႆႉ ၵဝ်ၶႃႈၵေႃႈ ၶႂ်ႈဝႃႈၸဝ်ႈ တၢင်းၽၢႆႇသိုၵ်းၶႃႈၵေႃႈ ႁိုင်ယဝ်ႉဝႃႈ လွင်ႈၸိူင်ႉၼႆ။ သူၸဝ်ႈမူၼ်ႉမႄးလႆႈသေလႄႈ မူၼ်ႉမႄးၽွင်ႈၶႃႈလူး။ မႅၼ်ႈၼေႃႈ ၵူၺ်းသူႁဵတ်းၵၢၼ်ပုၼ်ႈတႃႇဝၢၼ်ႈမိူင်း၊ ႁဵတ်းၵၢၼ်ပုၼ်ႈတႃႇဝၢၼ်ႈမိူင်း ဢမ်ႇၸႂ်ႈတေပဝ်ႉၵိၼ်ၵူၼ်းမိူင်းတိၵ်းတိၵ်း ဢမ်ႇၸႂ်ႈ။ ဢၼ်တီႈသူၸွႆႈတူဝ်ၵဝ်ႇလႆႈၵေႃႈ သူၵေႃႈၸွႆႈတူဝ်ၵဝ်ႇၽွင်ႈလူး။ ဢမ်ႇၸႂ်ႈႁႃႉ။ တူၺ်း ႁဵၼ်းႁူႉလွင်ႈပိုၼ်းၶွင်မႂ်ႇၸိူဝ်ႉတုင်းၽွင်ႈလူး။ မႂ်ႇၸိူဝ်ႉတုင်းၼႆႉ မၼ်းဢမ်ႇၸႂ်ႈဝႃႈ တေၵႂႃႇယွၼ်းၵိၼ်ၵူၼ်းမိူင်းတိၵ်းတိၵ်း၊ မၼ်းၸွႆႈၵၢၼ်ၵူၼ်းမိူင်းတိၵ်းတိၵ်းဢႃႈ။ ပေႃးဝၼ်းထိုင်မႃး ဝၼ်းတီႈမၼ်းတေတိုၵ်းပၢင်တိုၵ်းတႄႉတႄႉဝႃႈၼၼ်ႉၼႆႉ လွင်ႈၶဝ်ႈၼမ်ႉတၢင်းၵိၼ် မၼ်းဢမ်ႇလႆႈယွၼ်းသင်၊ ၵူၼ်းမိူင်းမႃးၸွႆႈထႅမ်ႁင်းၵူၺ်းၵူၺ်း၊ ဢမ်ႇလႆႈယွၼ်းသင်။ ဢၼ်ၼႆႉ ၵႂႃႇတူၺ်းၼႆႉ သူၸဝ်ႈတဵၵ်းၶၼ်တဵၵ်းယွၼ်းပိူၼ်ႈတိၵ်းတိၵ်းၼႆႉ မၼ်းသင်ထုၵ်ႇၶႃႈၵႂႃႇ။ ၶတ်းၸႂ်ပိုင်ႈတူဝ်ၵဝ်ႇၽွင်ႈလူး။ ႁႅင်းသိုၵ်းၶဝ်ၵေႃႈ မီးၼမ်ပဵၼ်ၼႆ၊ ၼႃးၵေႃႈမီး ႁဵတ်းႁႆႈၵေႃႈလႆႈ။ သၽႃႇဝမိူင်းႁဝ်းၶႃႈၼၼ်ႉ မၼ်းႁဵတ်းပၼ်လႆႈၵူႈမဵဝ်းဢႃႈ။ လူဝ်ႇႁႂ်ႈၵူၼ်းမေႃႁဵတ်း မေႃဢဝ်မႃးပဵၼ်ၽွၼ်းလီမၼ်းၵူၺ်း။ ဢမ်ႇၸႂ်ႈၵႃႈႁႃႉ။ ဝၼ်းၼႆႉၵေႃႈ ၶႂ်ႈၽၢၵ်ႇထိုင်ဢိတ်းၼိုင်ႈ။ ဢူဝ်ႇၶေႇၶႃႈ မၼ်းၼႆႉၵေႃႈ မီးယူႇသွင်ႁူဝ်ၶေႃႈၼႆႉၵူၺ်း တင်းသွင်ၽၢႆႇသွင်ပႃႈၼႃႈ။ တင်းသွင်ၽၢႆႇသွင်ပႃႈဝႃႈ တင်းတပ်ႉသိုၵ်းၶူဝ်းၶဵဝ်ၶႃႈလႄႈ တင်းတပ်ႉသိုၵ်းၶူဝ်းလၢႆးၼႃႈ။ လွင်ႈၵဵပ်းၵိၼ်ၶဝ်ႈၵူၼ်းမိူင်းၼႆႉ သူၵေႃႈ ဢီးလူၵူၼ်းမိူင်းဢိတ်းၼိုင်ႈ၊ ၵူၼ်းမိူင်းႁႃၵိၼ်ယၢပ်ႇ။ ႁဵတ်းပၢင်ၵူႈမိူဝ်ႈလႂ်ၵေႃႈ ယွၼ်းငိုၼ်း ၵမ်းမႃးသိုၵ်းယွၼ်းငိုၼ်းၼႃႈ၊ ၵမ်းမႃးၼႂ်းသႃႇသၼႃႇၶဝ် ယွၼ်းငိုၼ်းၵွင်ၵၢင်မူႇဝၢၼ်ႈၼႃႈ။ ၶႃႈၵေႃႈဢမ်ႇပွင်ႇၸႂ် လွင်ႈလူႇလွင်ႈတၢၼ်းၼႆႉ ၶႃႈပႆႇမႃးလူႇမႃးတၢၼ်းတႄႉတႄႉဝႃႈႁႃႉ။ လူႇတၢၼ်းတၢၼ်းၵေႃႈလၢႆယူႇ၊ သူၵဵပ်းၵၼ်ယူႇတိၵ်းတိၵ်းၼႆ သူဢမ်ႇဢီးလူၵူၼ်းဝၢၼ်ႈၵူၼ်းမိူင်းႁဝ်းႁႃႉ။ လွင်ႈၵျွင်းၵေႃႈ ႁဵတ်းယူႇတိၵ်းတိၵ်း၊ ၵျွင်းမုၼ်ၸဝ်ႈၵဝ်ၶႃႈ ၶႂ်ႈလၢတ်ႈၼႄသိုဝ်ႈၵႃႈၶႃႈ ဢမ်ႇၸႂ်ႈၼႂ်းမုၼ်ၸဝ်ႈၵေႃႈ။ တႄႇၵျွင်းမုၼ်ၸဝ်ႈၼႆႉ သူႁဵတ်းတိၵ်းတိၵ်းၵေႃႈ ၶႃႈဢမ်ႇပွင်ႇၸႂ်သူၸဝ်ႈသေ ၵျွင်းမုၼ်ၸဝ်ႈ လင်ယႂ်ႇလင်လူင် တႄႇမုၼ်ၸဝ်ႈ မုၼ်ၸင်းယူႇၶႄႈပႃးသွင်ပႃး သူႁဵတ်းပဵၼ်ၸၼ်ႉသွင်ၸၼ်ႉၼႃႇ သဵင်ႈငိုၼ်းပဵၼ်ဢၼ်ႁူဝ် 四五百သႅၼ်ၼႃႇ ပဵၼ်ႁူဝ်ႁဵင်သႅၼ်မၼ်းၼႃႇ။ ဢၼ်ၼႆႉ ၶႃႈဢမ်ႇပွင်ႇၸႂ်ၶႃႈၼႃႇ လွင်ႈၸိူဝ်းၼႆႉ။ ပေႃးပဵၼ်လႆႈ ၶႂ်ႈ ၵဝ်ၶႃႈ ၶႂ်ႈလႆႈလွင်ႈပွင်ႇၸႂ်လွင်ႈၼႆႉ ၽႂ်တေမႃးသၢင်ႈလၢင်းပၼ်ဢိတ်းၼိုင်ႈ။ လွင်ႈႁဵတ်းၵျွင်းၼႆႉ ႁဵတ်းႁဵတ်းတိၵ်းတိၵ်း ၶႃႈဢမ်ႇပွင်ႇၸႂ်။ ၵဵပ်းငိုၼ်းၵူၼ်းဝၢၼ်ႈ ဢၼ်ၵူၼ်းဝၢၼ်ႈၵေႃႈ တုၵ်ႉၶ ၵမ်းမႃးသိုၵ်းဝႃႈ ၵမ်းမႃးလူဝ်ႇလႆႈႁဵတ်းၵျွင်းမုၼ်ၸဝ်ႈဝႃႈ ႁဵတ်းၵျွင်းၼႆႉ ႁဵတ်းတိၵ်းတိၵ်း ၶႃႈဢမ်ႇပွင်ႇၸႂ်ၶႃႈ ၵျွင်းမုၼ်ၸဝ်ႈၼႆႉ။ ၶႃႈဢမ်ႇပွင်ႇၸႂ်တႄႉ လွင်ႈၼႆႉၼႆႉ။ ႁူင်းႁဵၼ်းႁဝ်းၼႆႉ ဢမ်ႇၶိုတ်းပိူၼ်ႈတႄႉ ၵျွင်းမုၼ်ၸဝ်ႈၼႆႉ ပူၼ်ႉပိူၼ်ႈၼႃႇ ၼႂ်းမိူင်း ၼႂ်းၵမ်ႇၽႃႇလူင်ၼႆႉ။ ၶႃႈဢမ်ႇပွင်ႇၸႂ် ႁဵတ်းသင်ၼႆ ႁဝ်းၶႃႈမႃးၶႄႉၵၼ်လွင်ႈႁဵတ်းၵျွင်းမုၼ်ၸဝ်ႈ၊ ႁဝ်းၶႃႈဢမ်ႇၶႄႉၵၼ်လွင်ႈပၢႆးပိင်ႇၺႃႇ။ ၶႃႈဢမ်ႇပွင်ႇၸႂ်လွင်ႈၸိူဝ်းၼႆႉ။ ၵၼ်တေႃႇၶႃႈၼေႃႈ ၶႃႈမႆႈပႅတ်ႈလႄႈ မိူဝ်ႈၼႆႉ မိူဝ်ႈၼႆႉ ဢမ်ႇၵတ်းမိူဝ်ႈၼႆႉ။ ႁႃပီႈၼွင်ႉႁဝ်း ၶႃႈဢမ်ႇပွင်ႇၸႂ်ၼႃႇ လွင်ႈတီႈႁဵတ်းၵျွင်းဝႃႈ တီႈၶႃႈဢမ်ႇပွင်ႇၸႂ်ၼႃႇ။ ၵျွင်းၵေႃႈမီး ႁဝ်းၵေႃႈမီးထႅင်ႈ ႁဵတ်းယဝ်ႉႁဵတ်းထႅင်ႈ တိၵ်းတိၵ်း။ တႄႉၵေႃႈ မုၼ်ၸဝ်ႈမုၼ်ၸၢင်းၵေႃႈ ယူႇၶႄႈသွင်သၢမ်ပႃးဝႃႈ ယူႇၶႄႈသွင်သၢမ်ပႃးဝႃႈ။ ၵျွင်းၵေႃႈ ႁဵတ်းပဵၼ်သွင်ၸၼ်ႉသွင်ၸၼ်ႉဢႃႈ။ ဢူဝ်း လင်ယႂ်ႇလင်လူင်ဢႃႈ ႁဵတ်းပဵၼ်သွင်ၸၼ်ႉဢႃႈ။ ၵႃႈတႂ်ႈၵေႃႈ သမ်ႉဢမ်ႇမီးၽႂ်ယူႇၵေႃႈ ဢၼ်ၸိူဝ်းၼႆႉၼႆႉ ၶဝ်ဝႃႈတႄႉ မၼ်း ႁဝ်းယူႇၼႂ်းၽဝလုၵ်ႉၽိုၼ်ႉၼႆႉၼႆႉ တႄႉလွင်ႈသႃႇသၼႃႇႁဝ်းၶႃႈ လွင်ႈၽၢႆႇသင်ႇၶႃႇတႄႉၵေႃႈ ၶႃႈၵေႃႈဢမ်ႇၶႂ်ႈသႄႉၼႄၼိုင်ႈၵေႃႈ ယွမ်းႁပ်ႉဝႃႈ ႁဝ်းၼႆႉၵႅၼ်ႇၶႅင်လူး ၶိုၵ်ႉၶႅမ်ႉတႄႉတႄႉ လွင်ႈၽၢႆႇသႃႇသၼႃႇ သႃႇသၼႃႇတႄႉ။ တႄႉလွင်ႈၵျွင်းၼႆႉ ႁဵတ်းသင်လႄႈ ႁဵတ်းလူတိၵ်းတိၵ်းၼႆႉ။ ပေႃးဢမ်ႇမီးမိူၼ်ၼင်ႇ ထုင်ႉႁႆႈသူၼ်ၼၼ်ႉလူး ပီႈတႆးဢွၼ်ႇ၊ ပေႃးဢမ်ႇမီးထုင်ႉႁႆႈထုင်ႉၼႃးၼႆၸိုင် ၶဝ်ဝႃႈတႄႉ တီႈႁဵတ်းႁႆႈတႄႉ မၼ်းတိုၼ်းမီးယူႇ။ ႁဝ်းဢမ်ႇမီးၼႃးသေတႃႉၵေႃႈ တီႈႁဵတ်းႁႆႈမီးယူႇ မိူင်းတႆးၶႃႈၼႃႇ မၼ်းပဵၼ်သၽႃႇဝ တဵမ်ထူၼ်ႈဝႆႉယူႇ။ ဢၼ်ၼႆႉၶႃႈၼေႃႈ မၼ်းမီးဝႆႉယူႇၶႃႈ။ ဢမ်ႇမီးၼႃးၵေႃႈ ႁဵတ်းႁႆႈၵေႃႈလႆႈၶႃႈ။ ၼႂ်းမၢင်မဵဝ်းမဵဝ်းၼႆႉၼႃႇ မၢင်တီႈ တီႈတပ်ႉသိုၵ်းၶဝ် မီးႁႅင်းသိုၵ်းၶႄႈ 20 30 ၵူၺ်း။ ႁဝ်းၶႃႈႁဵတ်းၶႃႈလႄႈ ႁႆႈႁဝ်းၼႃးႁဝ်း ႁႂ်ႈပေႃးပဵၼ်ႁႅင်းၸႂ်တႃႇၵူၼ်းမိူင်း၊ ၵူၼ်းမိူင်းၵေႃႈတေလႆႈႁူႉလႃႈ ၶဝ်ၼႆႉၵေႃႈ ၶဝ်ၵေႃႈဢမ်ႇပဝ်ႉၵိၼ်ႁဝ်းၶႃႈလုမ်းလုမ်း၊ ၶဝ်ၼႆႉၵေႃႈ ၶတ်းၸႂ်ႁဵတ်းယူႇ ၸွမ်းၼင်ႇတီႈၶဝ်ပွင်ပဵၼ်လႆႈ။ ၶဝ်ယူႇၼႂ်းထိူၼ်ႇၵေႃႈ ၶဝ်မီးၼႃးၶဝ် ၶဝ်ၵေႃႈၶတ်းၸႂ်ႁဵတ်းႁႆႈဢေႈ။ ယဝ်ႉၵေႃႈ ၽုၵ်ႇမၢၵ်ႇပၵ်း ၽုၵ်ႇတႅင် မၢၵ်ႇၽိတ်ႉမၢၵ်ႇၶိူဝ် ႁဵတ်းၵိၼ်ႁင်းၵူၺ်းၶဝ်ၵေႃႈ ပေႃးၶဝ်မီးလႃးလႃးၵေႃႈ ၶဝ်ၸင်ႇၵွႆႈမႃးယွၼ်းၵူၺ်းၼႆ။ ၼႆႉပဵၼ်ႁႅင်းၸႂ်ၵူၼ်းမိူင်းဢၼ်ၼိုင်ႈဢႃႈ။ တႄႇပေႃးဢၼ်တီႈတပ်ႉႁဝ်းၵေႃႈဢမ်ႇမီး သူၼ်ၽၵ်းၵေႃႈဢမ်ႇမီး မၢၵ်ႇၽိတ်ႉမၢၵ်ႇၶိူဝ်ၵေႃႈဢမ်ႇၽုၵ်ႇ မၢၵ်ႇၶိူဝ်သူမ်ႈဢွၼ်ႇၵူၺ်းၵေႃႈဢမ်ႇမီးၽုၵ်ႇ။ မၢၵ်ႇၼမ်ႉတဝ်ႈ မၢၵ်ႇပၵ်းၼႆၵေႃႈ တေဢမ်ႇမီးသေၶိူဝ်းၼႆၸိုင် ႁဝ်းသမ်ႉၵုမ်ႇမိူဝ်းယွၼ်းၵူၼ်းမိူင်းတိၵ်းတိၵ်းၼႆၸိုင် ဢၼ်ၼႆႉ ၵူၼ်းမိူင်းၵေႃႈ ဢမ်ႇဢီးလူႁဝ်း။ ၵွပ်ႈပိူဝ်ႈႁဝ်းဢမ်ႇႁဵတ်းသင်သေမဵဝ်းတႄႉၼႃႇ ၵူၼ်းမိူင်းသမ်ႉတေဢီးလူႁဝ်း။ သင်ဝႃႈတီႈတပ်ႉႁဝ်းၼၼ်ႉ ႁဝ်းမီးႁႅင်းသိုဝ်ႉ 20-30 လူး။ ၵူၼ်း 20-30 ၼႆႉ ဢမ်ႇၸႂ်ႈဝႃႈ တေလႆႈပဝ်ႉယမ်ႉတင်းဝၼ်း ဢမ်ႇၸႂ်ႈလူး။ ၼိုင်ႈဝၼ်းၼႆႉ 20-30 ၼႆႉ သီႇႁႃႈၵေႃႉၼႆႉ ၸႅၵ်ႇၵၼ်ႁဵတ်းလႄႈ ပဵၼ်ႇၵၼ်ႁဵတ်းလႄႈ ၼၼ်ႉၵေႃႈ ႁူမ်ႇၵၼ်ႁဵတ်းဝၼ်းလဵဝ်ၵေႃႈလႆႈ။ ဢမ်ႇၸႂ်ႈႁႃႉ ၽုၵ်ႇလႆႈသူၼ် ၽုၵ်ႇလႆႈမၢၵ်ႇပၵ်းၼႄႇ မၢၵ်ႇၼမ်ႉတဝ်ႈၼႄႇ မၢၵ်ႇၶိူဝ်ၶိူဝ်းၼႄႇ မၢၵ်ႇၶိူဝ်ၼႄႇ မၢၵ်ႇၽိတ်ႉၼႄႇ ဢိင်ၶိမ်းၼႄႇ ၸိူင်ႉၼႆ မၼ်း မိူင်းတႆးၼႆႉ မၼ်းပဵၼ်မိူင်းသၽႃႇဝ တဵမ်ထူၼ်ႈၵူႈမဵဝ်း ႁဝ်းၶႃႈၽုၵ်ႇၵိၼ်ႁင်းၵူၺ်းၵေႃႈလႆႈဢႃႈ ၸိူင်ႉၼႆ တႅင်ႇၼႄႇ ၸိူင်ႉၼႆ။ ၸိူဝ်းပေႃးႁဝ်းၶႃႈမီးၸိူင်ႉၼႆၼႆႉ တီႈတပ်ႉႁဝ်းၼႆႉၸိုင် ႁဝ်းဢမ်ႇပဵင်းပေႃးၼႆႉ ႁဝ်းယွၼ်းၵိၼ်ၼႂ်းၵူၼ်းမိူင်း ၵူၼ်းမိူင်းၵေႃႈတေပွင်ႇၸႂ်ႁဝ်းၼႃႇ။ ၶဝ်ၵေႃႈၵူၼ်းၼမ်တႄႉ ၶဝ်ၵေႃႈၶတ်းၸႂ်ႁဵတ်းယူႇ ၽုၵ်ႇယူႇ မၢၵ်ႇၽိတ်ႉမၢၵ်ႇၶိူဝ် တႅင်ႇတဝ်ႈတႅင်ႇသင် ၶဝ်ၵေႃႈၽုၵ်ႇၵိၼ်ႁင်းၵူၺ်းၶဝ်ယူႇ။ ၶဝ်မႃးယွၼ်းၵိၼ်ႁဝ်းၵေႃႈ ဢမ်ႇၸႂ်ႈတႄႉတႄႉဝႃႈၵေႃႈ ၵၢႆပွၵ်ႈဝႆႉ ၵူၼ်းမိူင်းၵေႃႈပျေႃႇၸႂ်ပၼ်ႁဝ်း ၵူၼ်းမိူင်းၵေႃႈဢီးလူႁဝ်း ၵူၼ်းမိူင်းၵေႃႈႁၼ်ဝႃႈႁဝ်းၼႆႉ တင်ႈၸႂ်တင်ႈၶေႃး ၶတ်းၸႂ်ႁႃလဵင်ႉတူဝ်ၵဝ်ႇယူႇ။ ယဝ်ႉၵေႃႈ ၵၢၼ်တႃႇႁူမ်ႇလူမ်ႈၵူၼ်းမိူင်းၵေႃႈ ႁဝ်းၵေႃႈႁၢပ်ႇပုၼ်ႈၽွၼ်းမႃးယူႇ။ တႃႇႁႃလဵင်ႉတူဝ်ၵဝ်ႇၵေႃႈ ႁဝ်းၵေႃႈလႆႈၶတ်းၸႂ်ထႅင်ႈယူႇၼႆ ၵူၼ်းမိူင်းၸင်ႇတေႁၵ်ႉႁဝ်း ၵူၼ်းမိူင်းၸင်ႇတေပွင်ႇၸႂ်ႁဝ်း။ ဢမ်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ဢီႈသင်မၢၵ်ႇၽိတ်ႉၵေႃႈ ပဵၼ်မိုဝ်းယွၼ်းၵူၼ်းမိူင်း၊ မၢၵ်ႇၶိူဝ် ပဵၼ်မိုဝ်းယွၼ်းၵူၼ်းမိူင်း၊ မၢၵ်ႇပၵ်းၵေႃႈၵူၼ်းမိူင်း၊ မၢၵ်ႇၼမ်ႉတဝ်ႈၵူၼ်းမိူင်း၊ တႅင်ႇၵေႃႈၵူၼ်းမိူင်း၊ ဢိင်ၶိမ်းၵေႃႈၵူၼ်းမိူင်းၼႆ တၢႆယဝ်ႉၵူၺ်း။ ၸိူင်ႉၼၼ် မၼ်းၼႆႉၵေႃႈပဵၼ်လႆႈလႃႇ။ ၼႆႉၵေႃႈ ၶႃႈလၢတ်ႈပၼ်ၵူႈတပ်ႉသိုၵ်းႁႃႉ ၵူႈတီႈတီႈၼႃႇ။ ဢၼ်ၼႆႉ ၶႂ်ႈလၢတ်ႈႁႂ်ႈၸိူင်ႉၼင်ႇၼႆ ၵူၼ်းမိူင်းႁဝ်း တုၵ်ႉၶဝၼ်းမိူဝ်ႈၼႆႉ သူၸဝ်ႈဝူၼ်ႉတူၺ်း ၵုမ်ႇပၼီႇၼွၵ်ႈမိူင်းၶဝ် မႃးပိုတ်ႇၵုမ်ႇပၼီႇၼႂ်းမိူင်းႁဝ်းၼႆႉ ပိူၼ်ႈမၢၵ်ႈမီးလႄႈ ပဵၼ်သထေးၵႂႃႇတိၵ်းတိၵ်း။ ႁဝ်းတမ်းႁတ်းၵဵပ်းၶွၼ်ႇမိူၼ်တႄႉတႄႉဝႃႈဝႃႈ ပၢင်တေႃႇပၢင်လွင်း ၵူၼ်းၼွၵ်ႈမိူင်းၵေႃႈ ပိူၼ်ႈမႃးပိုတ်ႇၼႂ်းမိူင်းႁဝ်းၶႃႈ။ ႁဝ်းတမ်းႁတ်းၵဵပ်းၶွၼ်ႇတႄႉတႄႉဝႃႈ တႄႇပေႃးတႃႇလုၵ်ႈလၢၼ် ပေႃႈမႄႈ ပေႃးတႃႇပေႃႈႁဝ်းမႄႈႁဝ်း ဢၼ်တီႈပဵၼ်ပေႃႈမႄႈၵူၼ်းမိူင်းၼၼ်ႉ ႁဝ်းသမ်ႉၵဵပ်းၵိၼ်ၶဝ် တဵၵ်းၵိၼ်ၶွၼ်ႇၶဝ်တိၵ်းတိၵ်းၼၼ်ႉၼႆႉ မၼ်းပဵၼ်ၼႆၶႃႈလူး။ ႁဝ်းသမ်ႉၵႂႃႇတဵၵ်းၵဵပ်းၵိၼ်ၶွၼ်ႇၶဝ်တိၵ်းတိၵ်းၼႆ မၼ်းဢမ်ႇလႆႈ။ ဢၼ်တီႈပဵၼ်ၶႄႇၶဝ် ၵလႃးၶဝ် မၢၼ်ႈၶဝ် မႃးယူႇမိူင်းတႆး ပိူၼ်ႈပဵၼ်သထေး ပိူၼ်ႈမၢၵ်ႈမီးငိုၼ်း ဢၼ်ႁူဝ်ႁဵင်သႅၼ် ႁူဝ်မိုၼ်ႇသႅၼ်မၼ်း ႁဝ်းသမ်ႉၵဵပ်းပိူၼ်ႈၶႄႇ ဢၼ်ႁူဝ် 10 သႅၼ်မၼ်းၵူၺ်း။ ပေႃးတႃႇၵူၼ်းမိူင်းသမ်ႉ ယွၼ်းၸဝ်ႉယွၼ်းၶမ်ႈ ယွၼ်းႁိုဝ်ႉယွၼ်းႁႅင်ႈ ၸႃႉ ၶဝ်ႈၵတ်းၶဝ်ႈမႆႈ ၶဝ်ႈၽူၼ်ၵေႃႈ ယွၼ်းၵူႈၶဝ်ႈၶဝ်ႈၼႃႇ။ ပေႃးတႃႇၵူၼ်းတၢင်ႇၸိူဝ်ႉတၢင်ႇၶိူဝ်း တီႈပိူၼ်ႈပဵၼ်ၼွၵ်ႈမိူင်းသေ မႃးႁဵတ်းၵိၼ်ၵၢၼ်ပၢႆးမၢၵ်ႈမီးၼႂ်းမိူင်းႁဝ်းသမ်ႉ ၵႂႃႇယွၼ်းပိူၼ်ႈသမ်ႉ ၵဵင်ႇၸႂ်ပိူၼ်ႈ ၵူဝ်ပိူၼ်ႈ ၼႂ်းၶူးၼႂ်းဝဵင်းလူင်ၵေႃႈ ဢမ်ႇႁတ်းၵႂႃႇယွၼ်းပိူၼ်ႈ။ သူတေႁႂ်ႈႁဝ်းၵူၼ်းမိူင်းၼႆႉ ၸႂ်ယႂ်ႇသူလႆႈၸိူင်ႉႁိုဝ်။ တေႁႂ်ႈႁဝ်းပေႃႈမႄႈၵူၼ်းမိူင်း ၸႂ်ယႂ်ႇသူလႆႈၸိူင်ႉႁိုဝ်။ ဢၼ်ပဵၼ်ပိူၼ်ႈ သူသမ်ႉႁတ်းၵဵပ်း၊ ဢၼ်ပဵၼ်ႁဝ်းပေႃႈမႄႈ ႁဝ်းပဵၼ်ပေႃႈမႄႈသူ သူသမ်ႉမႃးတဵၵ်းၵဵပ်းႁဝ်းတိၵ်းတိၵ်း တေႁဵတ်းၸိူင်ႉႁိုဝ်လႃႇ။ တၢႆႁဝ်းၵူၺ်းၸိူင်ႉၼႆ။ ၼႆႉ ၽၢၵ်ႇတၢင်းၶူဝ်းၶဵဝ်လႄႈၶူဝ်းလၢႆးဢၼ်ၼႆႉ ၼႃႇ ၽၢၵ်ႇထိုင်တၢင်းၶူဝ်းၶဵဝ် တၢင်းၶူဝ်းလၢႆးဢႃႈ။ ဢေႃႈ ၸုမ်းၶူဝ်းလၢႆးၶဝ်ၼႆႉ ၶဝ်ၵဵပ်းၵိၼ်ၶဝ်ႈၵိၼ်ငိုၼ်းၵူၺ်း။ မိူင်းႁဝ်းမႃးၼႆႉ ၶၢဝ်းတၢင်းမၼ်းၵေႃႈ ႁိုင်တႄႉတႄႉယဝ်ႉ။ 58 ပီ ၸမ်။ 58 ပီ ၸမ်။ မၼ်းမိူၼ်ၵၼ်ၼႃႇ ဢၢႆႈၼၼ်ႉတေႃႇ ဢၢႆႈၼၼ်ႉတႃႉ မႂ်းပဵၼ်မႃးမေႃးမႄးသင်ဢႃႈ။ မၼ်းမိူၼ်ၵၼ်ၼႃႇ။ ပေႃးဝႃႈတၢင်းသိုဝ်ႈမၼ်း ၸုမ်းၸဝ်ႈပေႃႈယႂ်ႇသိုၵ်းသူ ၵဵပ်းၽႅဝ်ၼႂ်းမိူင်းထႆးပုၼ်ႉၼႃႇ ၵေႃႈတေလၢတ်ႈၼႄ။ ၸုမ်းၶူဝ်းၶဵဝ် ပႃႇတီႇမႂ်ႇသုင်ၸိုင်ႈတႆး တေပႆၵဵပ်းၽႅဝ်ၼွၵ်ႈမိူင်းၵွၼ်ႇ။ ပေႃးတေမၢင်ႇသႄႉၼႄၵၼ်ၼႃႇ မၼ်းမီး ၵေႃႈၶၼ်လၢတ်ႈ ၵေႃႈဢမ်ႇၶႂ်ႈသႄႉၼႄ ၵေႃႈပေႃးဝႄႈဝႆႉလႆႈ ဝၼ်းမိူဝ်ႈၼႆႉၼႃႇ။ မၢင်တိုၵ်ႉမႃးဝႃႈၸိူင်ႉၼႆထႅင်ႈ။ ပေႃးဝႃႈတၢင်းသိုဝ်ႈ လွင်ႈၵဵပ်းၵိၼ်ၵူၼ်းမိူင်းၼႆႉ ၸဝ်ႈပေႃႈယွတ်ႈသိုၵ်းသူၼႆႉ ၼႃႇလိူဝ်သေပိူၼ်ႈၼႃႇဝႃႈ။ ၵူၼ်းတႆးၵေႃႈ ယူႇၼွၵ်ႈမိူင်း ယင်းၵႂႃႇၸွမ်းၵဵပ်းၵိၼ်ၶဝ်ထႅင်ႈၵွၼ်ႇ။ ၵႂႃႇၵဵပ်းၽႅဝ်ၼႂ်းဝတ်ႉၼႂ်းၵျွင်းမုၼ်ၸဝ်ႈထႅင်ႈၵွၼ်ႇ။ ၵႂႃႇၵဵပ်းၽႅဝ်လႅၼ်ၵိၼ်ၽႅဝ်ဝႃႈ ၸုမ်းပရိတႃႉ ၵူၼ်းပၢႆႈၽေး ပၢင်တိုၵ်းထႅင်ႈသေၵွၼ်ႇ။ ၵေႃႈၶၼ်လၢတ်ႈၼမ်။ ၼႆႉၵေႃႈ ၵဝ်ၶႃႈဢမ်ႇၶႂ်ႈဝႃႈၽၢႆႇၼိုင်ႈ ယုၵ်ႉၽၢႆႇၼိုင်ႈၵေႃႈ ၶႃႈဝႃႈတင်းသွင်ၽၢႆႇဢဝ်ၼႆႉ။ ပေႃးဝႃႈတၢင်းသိုဝ်ႈမၼ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပႆႇပဵင်းသူသေဢိတ်းၵွၼ်ႇ၊ ၶႅၵ်ႉၼိုင်ႈၵေႃႈ ၼၼ်ႉပႆႇပဵင်းသူၵွၼ်ႇ လွင်ႈယွၼ်းၵိၼ်ၵူၼ်းမိူင်း။ ၸုမ်းၸဝ်ႈပေႃႈယွတ်ႈသိုၵ်းသူၼႆႉ ယွၼ်းၵိၼ်ၵူၼ်းမိူင်းၼႆႉ လႆႈဝႃႈထီႉၼိုင်ႈဢဝ်ဝႃႈ။ တွၼ်ႈၼင်ႇၵူၼ်းပၢႆႈၽေးပၢင်တိုၵ်း ယင်းတိုၵ်ႉပွႆႇသိုၵ်းပွမ်တူဝ်သေ ၵႂႃႇယွၼ်းၵိၼ်ၸွမ်းၵူၼ်းပၢႆႈၽေးထႅင်ႈၼႆႉ။ တွၼ်ႈၼင်ႇၵူၼ်းႁႅင်းၵၢၼ်ယၢၼ်မိူင်း ပၢႆႈၵႂႃႇယူႇမိူင်းထႆး ယင်းတိုၵ်ႉၵႂႃႇပွႆႇၸုမ်းပရႃႇႁိတႃႉ ၵႂႃႇယွၼ်းၵိၼ် လူႇၶၢမ်ႇၵိၼ် ပွႆႇၸႂ်ၸွမ်ၶဝ် ယဵပ်ႇမိူင်းၶဝ် ဢီႈသင်ဢီႈသင် ၵႂႃႇယွၼ်းၵိၼ်ႁႅင်းၵၢၼ်ယၢၼ်မိူင်း ၽႅဝ်ၼႂ်းဝတ်ႉၼႂ်းၵျွင်းပုၼ်ႉၵွၼ်ႇ ၼႂ်းမိူင်းထႆးပုၼ်ႉ။ မၼ်း ပေႃးဝႃႈတၢင်းသိုဝ်ႈမၼ်းၼႆႉ ၵဝ်ၶၼ်ဝႃႈၵႂႃႇ ၸုမ်းၸဝ်ႈပေႃႈယွတ်ႈသိုၵ်းသူၼႆႉ ယွၼ်းၵိၼ်ၵူၼ်းမိူင်းလိူဝ်သေပိူၼ်ႈ ၼႃႇလိူဝ်သေပိူၼ်ႈၵွၼ်ႇၼႃႇ။ ၼႆႉၵဝ်ၶႂ်ႈဝႃႈတင်းသွင်ၽၢႆႇလႄႈ ၵဝ်ဢမ်ႇသႄႉၼႄ ဢမ်ႇယုၵ်ႉတၢင်းလႂ်ဝႃႈတၢင်းလႂ် ဝႃႈတင်းသွင်ၸုမ်းဝႆႉၼႃႇ။ လႆႈလၢတ်ႈၼႄ ၶၼ်လၢတ်ႈၼမ် ပေမႃးတႄႇႁူဝ်ၶေႃႈမၼ်း ပေႃးတႄႇႁူဝ်ၶေႃႈမၼ်းၼႆ လူဝ်ႇလႆႈလႃႇၼႆ ၸုမ်းၸဝ်ႈပေႃႈယွတ်ႈသိုၵ်းသူ လူဝ်ႇလႃႇလိူဝ်သေပိူၼ်ႈဢဝ်ဝႃႈ။ ယႃႉဝၢၼ်ႈယႃႉမိူင်းၵေႃႈ ပဵၼ်ၸုမ်းၸဝ်ႈပေႃႈယွတ်ႈသိုၵ်းသူၼႆဝႃႈ။ ႁဵတ်းႁႂ်ႈၵူၼ်းမိူင်းတႆး ၵႂၢင်ပူႇၵႂၢင်ပႃၵေႃႈ ၸုမ်းၸဝ်ႈၶုၼ်သႃႇလႄႈ ၸုမ်းယွတ်ႈသိုၵ်းသူၼႆႉဝႃႈ တေလၢတ်ႈၼႄ တူၺ်းလေႃႈ ယွၼ်းၵိၼ်ၵူၼ်းမိူင်းၽႅဝ်လႄႈ မိူင်းထႆးပုၼ်ႉ တမ်းပႆႇႁူႉတူဝ်ထႅင်ႈ ယင်းတိုၵ်ႉယုၵ်ႉယွင်ႈဝႃႈ ၸဝ်ႈပေႃႈယွတ်ႈသိုၵ်းၼႆႉ ၵႄႈၼႃႇ ၵႄႈၼႃႇႁေ သူတွၼ်ႈႁၼ်ၵေႃႈလႃႈ ၶူဝ်းၶဵဝ်ၵေႃႈ တင်ႈၸုမ်းပရႃႇႁိတႃႉ ယွၼ်းၵိၼ်ၵူၼ်းမိူင်းၼွၵ်ႈမိူင်း မီးၵႃႈလႂ် ဢမ်ႇမီးသေပွၵ်ႈ။ ၶၼ်လၢတ်ႈၼမ်ႁႄႉ မၢင်မဵဝ်းမဵဝ်းၼႆႉ ဢၼ်ဢမ်ႇႁူႉ တိုၵ်ႉလႆႈ တိုၵ်ႉလိူဝ်လႆႈသွၼ် ဢၼ်ႁူႉ ဢၼ်ၼႆႉ ၶဝ်ၵေႃႈ ၶႂ်ႈမႃးတိုၵ်းသူၼ်းၼႆႉ ၶႂ်ႈဝႃႈတင်းသွင်ၽၢႆႇဢႃႈၼေႃႈ၊ ဢမ်ႇၸႂ်ႈဝႃႈ ၸုမ်းလႂ်ၸုမ်းၼိုင်ႈ။ ပႃႇတီႇမႂ်ႇသုင်ၸိုင်ႈတႆးၶႃႈၼႆႉၵေႃႈ လူဝ်ႇလႆႈၶတ်းၸႂ်ဢဝ်ၵမ်းၼႆႉ။ ၵူၺ်းၵႃႈ ပီၼႆႉတႄႉၵေႃႈ ၶဝ်ၵေႃႈ ဢမ်ႇပႆႇၶႂ်ႈဝၢင်းသူႁႅင်းႁႅင်းၼိုင်ႈၶဝ်။ ၵႂႃႇတၢင်းထုင်ႉမိူင်းၵိုင်ၼႆႉ လၢႆးၶႃႈ လွႆလႅမ်ပၢင်လူင် ၵုၼ်ပွၼ်သၼဵၼ်း တၢင်းၵျွၵ်ႉၵူႇဢၢင်ႇတေႃးၸိူဝ်းၼႆႉ သူၸဝ်ႈၵေႃႈ တိုၵ်းလူင်းၵႂႃႇၽႅဝ်ပီၼႆႉၵူၺ်း။ ၵူၺ်းၵႃႈဝႃႈ ပီၼႃႈပီလိုၼ်းမႃးၼႆၸိုင် ယွၼ်းႁႂ်ႈပိုင်ႈတူဝ်ၵဝ်ႇၼမ်ၼမ်၊ ယႃႇပေပေႃးပိုင်ႈပေႃႈမႄႈၵူၼ်းမိူင်းၼႃႇၽႅဝ်။ ပေႃႈမႄႈၵူၼ်းမိူင်းႁဝ်း လူဝ်ႇလႆႈပိုင်ႈၶဝ်ၼၼ်ႉ၊ လုၵ်ႈလၢင်းၶဝ် တီႈၵိူတ်ႇမႃးပဵၼ်ၵေႃႉၸၢႆးၼႆႉ ပဵၼ်ၵူၼ်းမီးပိင်ႇၺႃႇၼႆႉ တေလႆႈမႃးၸွႆႈၼွတ်ႈတပ်ႉသိုၵ်းၶဝ် တႃႇၵၢၼ်လုၵ်ႉၽိုၼ်ႉဢဝ်ဝၼ်းဢဝ်မိူင်းႁဝ်း။ ၼႆႉတႄႉၵေႃႈ မၼ်းတိုၼ်းဝႄႈဢမ်ႇလႆႈ ယႃႇဢမ်ႇလႆႈ လွင်ႈၼႆႉတႄႉ။ တႄႇလွင်ႈၵဵပ်းၶွၼ်ႇၵဵပ်းသင်ၼႆႉၼႆ ႁႂ်ႈမေႃယွၼ်ႇယၢၼ်းပၼ်ပေႃႈမႄႈၵူၼ်းမိူင်း။ တိုၵ်ႉတီႈဝႃႈ ႁဝ်းၶႃႈ ဝႃႈတၢင်းသိုဝ်ႈမၼ်းၼႆႉ လူဝ်ႇလႆႈၵဵပ်းတီႈပေႃႈၵႃႉ လဝ်ႈပၢၼ်းလူင်ၶဝ် ၵမ်ႈၼမ်ၼမ်၊ တီႈပေႃႈမႄႈၵူၼ်းမိူင်းၼႆႉ သူလႆႈယွၼ်ႇယၢၼ်းပၼ်ဢေႃႈ။ ဝႃႈတၢင်းသိုဝ်ႈမၼ်း တႄႉ ဢၼ်ၼႆႉ ႁဝ်းၶႃႈဢမ်ႇဝူၼ်ႉ တၢင်းၼႃႈတၢင်းလင်သေ ၵုမ်ႇႁူႉတႄႉဝႃႈ ၵဵပ်းတီႈၵူၼ်းမိူင်းတိၵ်းတိၵ်းၼႆ မၼ်းႁိုဝ်ပဵၼ်ပၢင်ၶႃႈလႃႇ ၼႆၶႃႈၼေႃႈ။ မၼ်းပဵၼ်ပၢင်ၽေးၸိူင်ႉၼႆ မၼ်းၸႂ်ႈလၢႆးပိူၼ်ႈ ၶဝ်ၶႂ်ႈပၼ်တၢင်းထိုင်ၸိူင်ႉၼႆ။ ၵွပ်ႈဝႃႈ ႁဝ်းတေယူႇၵႂႃႇတၢင်းၼႃႈၼႆႉ မၼ်းၸႂ်ႈတေယူႇမိူဝ်ႈၽုၵ်ႈမိူဝ်ႈႁိုဝ်း မၼ်းၸႂ်ႈတေယူႇၵႂႃႇ ၵိုၵ်းဝၢၼ်ႈၵိုၵ်းမိူင်း လီဢမ်ႇလီၵေႃႈ ၵၢၼ်လုၵ်ႉၽိုၼ်ႉဢဝ်ဝၢၼ်ႈမိူင်းၼႆႉ မၼ်းတေယဝ်ႉၼႂ်းၸူဝ်ႈႁဝ်းၶႃႈၼႆႉၵေႃႈ ၸၢင်ႈပဵၼ်လႆႈ ဢမ်ႇၸႂ်ႈၶႃႈ။ ၵွပ်ႈၼၼ်ၸိုင် ႁႂ်ႈလႆႈပၼ်လွင်ႈယုမ်ႇၸႂ် ႁႂ်ႈလႆႈပၼ်လွင်ႈဢုၼ်ႇၸႂ် တီႈပေႃႈမႄႈၵူၼ်းမိူင်းၽွင်ႈ။ မၼ်းမိူၼ်တင်းဝႃႈ ပေႃႈမႄႈၵူၼ်းမိူင်းလႄႈတင်းၵူၼ်းသိုၵ်းၼႆႉ မၼ်းမိူၼ်တင်းပေႃႈမႄႈလုၵ်ႈၵၼ်ၵူၺ်း။ ပေႃးဝႃႈလုၵ်ႈလၢင်းၼူၵ်ႇ လုၵ်ႈလၢင်းတိုဝ်ႉ လုၵ်ႈလၢင်းၶီႈၶၢၼ်ႉႁဵတ်းၵၢၼ် ၵုမ်ႇယွၼ်းပေႃႈမႄႈတိၵ်းတိၵ်းၵေႃႈ ပေႃႈမႄႈၵေႃႈၽၢၼ်တိၵ်းတိၵ်းၼၼ်ႉၶႃႈၼႃႇ။ ပေႃးပေႃႈမႄႈၽၢၼ်တိၵ်းတိၵ်းၵေႃႈ လွင်ႈႁႃၵိၼ်ႁႃယမ်ႉၼွၼ်း ၼွၼ်းၼႃႈႁိူၼ်းၵေႃႈ ယၢပ်ႇၽိုတ်ႇၶၢၼ်ၸႂ်ဢႃႈ။ တႃႇတေလႆႈႁဵၼ်းလိၵ်ႈသွၼ်လိၵ်ႈၵႂႃႇ ယူႇၵျွင်းမိူၼ်ပိူၼ်ႈၵေႃႈ လုၵ်ႈလၢင်းၼွင်ႉႁဝ်းၶႃႈၵေႃႈ ဢမ်ႇၸၢင်ႈလႆႈၵႂႃႇသွၼ်ပိင်ႇၺႃႇ ၵႂႃႇၶိုၼ်ႈႁဵၼ်းမိူၼ်ပိူၼ်ႈဢႃႈ။ ႁဝ်းၵုမ်ႇမူၺ်ႇပေႃႈမူၺ်ႇမႄႈ မူၺ်ႇမႄႈႁဝ်းတိၵ်းတိၵ်းတႄႉ ဢမ်ႇပဵၼ်ၶႃႈလူး။ ယဝ်ႉၵေႃႈ မိူၼ်ၼင်ႇ ဝၼ်းမိူဝ်ႈၼႆႉ ၵူၼ်းသိုၵ်းႁဝ်းၶႃႈ တပ်ႉသိုၵ်းၶႃႈ ဢဝ်ၶွင်ၽႅၼ်ႇလိၼ်ၶၢႆၼႆႉၵေႃႈ မိူၼ်ၼင်ႇဢဝ်ၶွင်ပေႃႈမႄႈႁဝ်းၶႃႈ ၵႂႃႇၶၢႆၵိၼ်ၼေႃႈ။ မိူၼ်ၼင်ႇဝႃႈ ၶုတ်းထၢၼ်ႇႁိၼ်ၶၢႆၼႆႉ ၼၼ်ႉၵေႃႈ ပဵၼ်ၶွင်ပေႃႈမႄႈၵူၼ်းမိူင်းဢဝ်ၼႆ။ တတ်းမႆႉသၵ်းၶၢႆၼႆႉ မႆႉၵူႈသမ်ႇသႅၼ်းပိူင်ၶၢႆၼႆႉ ၸိူဝ်းၼႆႉ မၼ်းပဵၼ်ၶွင်ပေႃႈမႄႈၵူၼ်းမိူင်းဢဝ်ၸိူဝ်းၼႆႉ။ ဢၼ်ၼႆႉ မၼ်းမိူၼ်ၼင်ႇပဵၼ်ၶွင်ပေႃႈမႄႈႁဝ်းၶႃႈၼႆႉဝႃႈ ပဵၼ်ဢမူၺ်ႇၶွင်ၼႂ်းႁိူၼ်းႁဝ်းၶႃႈၼႆႉဝႃႈ ၼႃႇ။ ၶုတ်းထၢၼ်ႇႁိၼ်ၶၢႆၼႆႉ ၶုတ်းသႅင် ၶုတ်းငိုၼ်း ၶုတ်းၶမ်းၶၢႆၼႆႉ ၸိူဝ်းၼၼ်ႉ မၼ်းပဵၼ်ၶွင်ပေႃႈမႄႈၵူၼ်းမိူင်းၼႃႇလၢႆဝႃႈ။ ဢၼ်ၼႆႉ သူမူၺ်ႇမႃး ၶဝ်ႈတင်းပီႈပွင်းမၼ်း ပဵၼ်ဢၼ်ႁူဝ် 10 ပီမၼ်းယဝ်ႉ။ ဢမ်ႇၸႂ်ႈၶႃႈ။ မူၺ်ႇမႃး ပီႈပွင်းမၼ်း ပဵၼ်ဢၼ်ႁူဝ် 10 ပီမၼ်းယဝ်ႉ။ ပေႃႈမႄႈႁဝ်းၶႃႈ ယင်းတိုၵ်ႉတုၵ်ႉၶယူႇ။ ႁဝ်းလူဝ်ႇႁူႉတူဝ်လႆႈယဝ်ႉ။ ဢၼ်ႁဝ်းၶႃႈ ဢဝ်ၵႂႃႇၵႃႉၵႂႃႇၶၢႆ မိူၼ်ၼင်ႇ ၶုတ်းထၢၼ်ႇႁိၼ်ၵႂႃႇၶၢႆၼႆႉ ဢၼ်တီႈမၼ်းပေႃးတေဢမ်ႇလႆႈ၊ ၶုတ်းငိုၼ်းၶုတ်းၶမ်းၵႂႃႇၶၢႆ ဢၼ်တီႈမၼ်းပေႃးဢမ်ႇလႆႈ။ ယဝ်ႉ သူမႃးတူၺ်းၶိုၼ်း ပေႃႈမႄႈၵူၼ်းမိူင်းႁဝ်းလူး၊ ပေႃႈမႄႈႁဝ်းလူး လႆႈၵႂႃႇႁႃႁဵတ်းၶီႈၶႃႈ ဝၢၼ်ႈမိူင်းပိူၼ်ႈၼၼ်ႉ၊ ဝၢၼ်ႈမိူင်းပိူၼ်ႈၼၼ်ႉၼႆႉ တၢင်းၽိတ်းမၼ်းယူႇတီႈၽႂ်၊ တၢင်းၽိတ်းမၼ်းယူႇတီႈၵူၼ်းမိူင်းၵမ်းသိုဝ်ႈ၊ တၢင်းၽိတ်းမၼ်းပႃးတီႈႁဝ်းၶႃႈ ၵူၼ်းသိုၵ်းထႅင်ႈၵမ်းၼိုင်ႈၵေႃႈ ပေႃးႁဝ်းလဵင်ႉလူပေႃႈမႄႈႁဝ်းလႆႈ၊ ႁဝ်းတူၺ်းထိုင်ပေႃႈမႄႈႁဝ်းလႆႈ ပေႃႈမႄႈႁဝ်းတေတုၵ်ႉၶႁဵတ်းသင်။ ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈႁဝ်းၶႃႈလဵင်ႉလူပေႃႈမႄႈႁဝ်းၶႃႈ တူၺ်းထိုင်ပေႃႈမႄႈႁဝ်းဢမ်ႇလႆႈလႄႈ ပေႃႈမႄႈႁဝ်းၸင်ႇပႆႇလႆႈၵႂႃႇႁဵတ်းၵိၼ်ၵၢၼ် ၵႂႃႇႁႃပဵၼ်ၶီႈၶႃႈပိူၼ်ႈ မိူင်းတႂ်ႈမိူင်းၼိူဝ် မိူင်းတူၵ်းမိူင်းဢွၵ်ႇ။ ဢမ်ႇၸႂ်ႈၶႃႈၼႄႇ။ လႆႈၵွပ်ႈၼင်ႇၸိုင် တပ်ႉသိုၵ်းႁဝ်းၶႃႈၼႆႉၵေႃႈ လႆႈပွင်ႇၸႂ်ပႃးလွင်ႈၼႆႉၽွင်ႈ ၼေႃႈ။ ၼႆႉၵေႃႈ ၶႂ်ႈလၢတ်ႈပၼ်ၸိူင်ႉၼင်ႇၼႆ ၼႆၶႃႈၼႃႇ။ กองทัพไหนยังไม่มีความคิด หรือว่ายังเก็บภาษีประชาชนเกี่ยวกับเกษตรกรรมเนาะ หรือว่าเกี่ยวกับชาวนา หรือว่าเกี่ยวกับภาษีหมู่บ้าน หมู่บ้าน หมู่บ้านอะไรต่างๆ เรื่องความคิดแบบนี้ ถ้ายังไม่มีการปรึกษา หรือว่าถ้ายังไม่มี မႅၼ်ႈၼေႃႈၶႃႈ ပီႈႁဝ်းလၢတ်ႈမႃးမႅၼ်ႈၼေႃႈ တီႈသၢင်ႉဝိၼ်းၼႆႉၼေႃႈ သၢင်ႉဝိၼ်းၼႆႉၼေႃႈ ပေႃးႁဝ်းၶႃႈဢမ်ႇဢုပ်ႇၵၼ်တင်းၵူၼ်းမိူင်းၼႆ တင်းၵူၼ်းသိုၵ်းၼႆ ဢုပ်ႇၵၼ်တႄႉတႄႉၶႃႈဝႃႈၼႆ မၼ်းဢမ်ႇလႆႈဢႃႈ။ ဢီႈသင်ၵေႃႈ ၵုမ်ႇၵဵပ်းၵူၼ်းမိူင်းတိၵ်းတိၵ်းၼႆ ဢမ်ႇႁဵတ်းၵိၼ်ၵၢၼ်ႁင်းၵူၺ်းၼႆ မၼ်းဢမ်ႇလႆႈဢႃႈ။ ဢမ်ႇၸႂ်ႈဢမ်ႇပၼ်ၵဵပ်း ဢမ်ႇၸႂ်ႈပၼ်ၵဵပ်းယူႇ။ ဝႃႈတၢင်းသိုဝ်ႈမၼ်းၼႆ ႁဝ်းၶႃႈလူဝ်ႇလႆႈၵဵပ်းၼႆ ႁဝ်းလူဝ်ႇၵဵပ်းတီႈပေႃႈၵႃႉၵူၼ်းၶၢႆၶဝ် မိူၼ်ၼင်ႇၶဝ်ၶႄႇၼႆ ႁဝ်းလူဝ်ႇလႆႈၵဵပ်းတီႈလဝ်ႈပၢၼ်းလူင်ၶဝ်။ ၵူၼ်းၵႃႉၶၢႆၵႃး ၵူၼ်းသိုဝ်ႉၵႃး ႁဝ်းၵေႃႈလူဝ်ႇလႆႈၵဵပ်းတီႈၵူၼ်းပေႃႈလဵင်ႉၵုမ်ႇပၼီႇ တီႈၵူၼ်းသိုဝ်ႉၶၢႆၵႃးၵမ်းလဵဝ်ဝႃႈ။ တီႈၵူၼ်းမိူင်းႁဝ်းလူဝ်ႇလႆႈၵဵပ်းဢႃႈ။ ဢၼ်တီႈၵူၼ်းမိူင်းၼႆႉၼႆႉ ၸဝ်ႈၼႃႈတီႈၶဝ် မီးပုၼ်ႈၽွၼ်း တေလႆႈထတ်းတူၺ်းဝႃႈ ဝၢႆမၼ်း ၸွင်ႇမီး ၸွင်ႇလႆႈမီးဝၢႆသၢင်းၶႂၢၼ်ႇ။ ႁဝ်းလူဝ်ႇထတ်းသၢင်ၸိူင်ႉၼႆ။ ပေႃးဢမ်ႇမီးဝၢႆသၢင်းၶႂၢၼ်ႇၵေႃႈ တေလႆႈၵႂႃႇသၢင်ႈတီႈလုမ်းဢုပ်ႉပိူင်ႇႁဝ်းၶႃႈ ၵႃႈၼႆႉၵႃႈၼႆႉ။ ပေႃးဢမ်ႇသၢင်ႈ ပေႃးပူၼ်ႉၶၢဝ်းတၢင်း 7 ဝၼ်း တေလႆႈၺႃးသွင်ပုၼ်ႈ။ ပေႃးပူၼ်ႉ 14 ဝၼ်း တေလႆႈၺႃးသၢမ်ပုၼ်ႈၼႆ။ ႁဝ်းလူဝ်ႇႁဵတ်းၸိူင်ႉၼႆၵူၺ်းၶႃႈဢေႃႈ။ မိူၼ်ၼင်ႇထႆးပိူၼ်ႈႁဵတ်းၵၼ်ၼၼ်ႉၶႃႈၼႃႇ။ ႁဝ်းၶႃႈၵႂႃႇ ႁႂ်ႈႁဝ်းမီးဝႂ်ၶပ်းၶီႇ ၼႆႉပဵၼ်မိူၼ်ၼင်ႇဝႃႈ ႁဝ်းၶႃႈသၢင်ႈၶႂၢၼ်ႇၼႃႇ ဝႂ်ၶပ်းၶီႇ ဝႂ်ႁေႃႈၵႃးၼႆႉ။ ပေႃးဝႃႈႁဝ်းၶႃႈၵႂႃႇၺႃး ႁဝ်းၵေႃႈမီးဝႂ်ၶပ်းၶီႇၼႆ ၸဝ်ႈၼႃႈတီႈတမ်းရူတ်ႇႁဝ်းၶႃႈ ဢဝ်ဝႂ်ၶပ်းၶီႇႁဝ်းဝႆႉ ၶၢဝ်းတၢင်း 7 ဝၼ်း တွင်ႈၵႂႃႇသဵင်ႈၵႃႈၼၼ်ႉ 200 ဝၢတ်ႇ။ ပေႃးဢမ်ႇသဵင်ႈ 7 ဝၼ်း ပူၼ်ႉၵႂႃႇ 200 ဝၢတ်ႇ ဢမ်ႇသဵင်ႈ ပေႃးပူၼ်ႉ 7 ဝၼ်း ႁဝ်းၶႃႈလႆႈသႂ်ႇ 400 ဝၢတ်ႇ။ ဢၼ်ၼႆႉၶႃႈ ပေႃးတၢင်းမိူင်းထႆး ပိူၼ်ႈႁဵတ်းၸိူင်ႉၼႆ ဢၼ်ၼႆႉမၼ်း ႁဝ်းၶႃႈဢမ်ႇလႆႈယုင်ႈယၢင်ႈသင်ၼႃႇ။ မိူင်းတႆးၶႃႈၵေႃႈ လူဝ်ႇလႆႈပဵၼ်ၸိူင်ႉၼၼ်။ ဢမ်ႇၸႂ်ႈၵဵပ်းၶွၼ်ႇၼႆ တႅမ်ႈတီႈၶႂ်ႈပၼ် ၵဵပ်းၶွၼ်ႇတႅမ်ႈတီႈပၼ် တီႈမၼ်းၸႂ်ႈၶႃႈ လူဝ်ႇလႆႈမီးပၵ်းမီးပိူင်မၼ်းၶဝ်ဢႃႈ။ မႂ်ႇသုင်ၶႃႈ ပီႈတႆးဝၢၼ်ႈ လၢတ်ႈထုၵ်ႇမႅၼ်ႈတႄႉတႄႉယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ႁီမႄႈမဝ်းၼႆႉ ဢေႃႈၶႃႈ မႅၼ်ႈဢေႃႈၶႃႈ ၵဝ်ၶႃႈဢွၵ်ႇမႃးၼႂ်းႁီမႄႈၶႃႈၶဝ်ဢေႃႈ ဢွၵ်ႇမႃးၼႂ်းႁီမႄႈၶဝ်ၶဝ်ဢေႃႈ။ ၼႆႉၵေႃႈ ၶႂ်ႈလၢတ်ႈပၼ်ပီႈၼွင်ႉၵူၼ်းမိူင်းၶႃႈ ႁဝ်းၶႃႈလူဝ်ႇၸွႆႈၵၼ်။ ယွၼ်ႉဝႃႈ ၵူၼ်းသိုၵ်းၶႃႈၼႆႉၵေႃႈ ဢမ်ႇၸႂ်ႈဝႃႈ သူၸဝ်ႈၼႆႉၵေႃႈ ၵဝ်ၶႃႈဢမ်ႇႁၼ်ထိုင်သူၸဝ်ႈတႄႉ ဢမ်ႇၸႂ်ႈႁၼ်ထိုင်ယူႇ။ သူၸဝ်ႈၵေႃႈ ၸုၼ်ႉပွႆႇပႅတ်ႈလုၵ်ႈလၢင်းၼၢင်းမေး ၸုၼ်ႉပွႆႇပႅတ်ႈၵေႃႉႁၵ်ႉၵေႃႉပႅင်း မႃးၼွၼ်းၵတ်း ၼွၼ်းယမ်းၾႃႉယမ်းၽူၼ် တၢၵ်ႇလႅတ်ႇတၢၵ်ႇၽူၼ်ယူႇ တၢၵ်ႇလႅတ်ႇတၢၵ်ႇၼႃးယူႇ ၼႂ်းထိူၼ်ႇၼႂ်းၶိူဝ်း ပုၼ်ႈတႃႇၵၢၼ်ၸိူဝ်ႉၶိူဝ်း ပုၼ်ႈတႃႇၵၢၼ်ၸိူဝ်ႉၸၢတ်ႈၼႆႉၵေႃႈ ပွင်ႇၸႂ်သူၸဝ်ႈယူႇ။ ၵူၺ်းၵႃႈ လွင်ႈၸိူဝ်းၼႆႉ ႁဝ်းၶႃႈလူဝ်ႇလႆႈၸွႆႈၵၼ်တုၵ်ႉၶ။ ပေႃးႁဝ်းဢမ်ႇၸွႆႈၵၼ်တုၵ်ႉၶ ၵေႃႉၼိုင်ႈတုၵ်ႉၶ ၵေႃႉၼိုင်ႈၶႅမ်ႉသႃႇၼႆၸိုင် လွင်ႈတၢင်းၶိုၼ်ႈယႂ်ႇမႂ်ႇသုင် မၼ်းၵေႃႈမႃးထိုင်ႁဝ်း ၼေႃႈ မၼ်းမႃးထိုင်ႁဝ်းလႆႈ။ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈၸွႆႈၵၼ်တုၵ်ႉၶ ၸွႆႈၵၼ်ႁၢပ်ႇ မၼ်းပဵၼ်ပုၼ်ႈၽွၼ်းႁဝ်းၶႃႈ ပီႈၼွင်ႉၵူႈၵေႃႉ ဢမ်ႇဝႃႈတၢင်းၽၢၼ်ႇၶူဝ်းၶဵဝ် မႃးတၢင်းၽၢၼ်ႇၶူဝ်းလၢႆး ၶႃႈၼႃႈ။ ၼႆႉၵေႃႈ ႁႂ်ႈလႆႈပွင်ႇၸႂ်။ ၵူၼ်းမိူင်းၼႆႉ ဢမ်ႇၸႂ်ႈဝႃႈ ဢမ်ႇႁၵ်ႉသူ၊ ၵူၼ်းမိူင်းႁၵ်ႉသူ။ ၵူၺ်းဝႃႈ ၵူၼ်းမိူင်းၼႆႉ မၼ်းတိုၵ်ႉၼႃႇယဝ်ႉ ဝၼ်းမိူဝ်ႈၼႆႉ ႁႃၵိၼ်ယၢပ်ႇ ပၢႆးမၢၵ်ႈမီးၵေႃႈတူၵ်း သူၵေႃႈႁူႉယူႇၼႃႈ။ ၼႆႉ ၵူၼ်းမိူင်းတီႈဢမ်ႇပႆဝၢၼ်ႈဢွၵ်ႇမိူင်းၼၼ်ႉ မၼ်းၵေႃႈၶိုၼ်ႈၵဵဝ်ႇၵပ်းတီႈတပ်ႉသိုၵ်းၶႃႈထႅင်ႈၵမ်းၼိုင်ႈမိူၼ်ၵၼ် ၼႃႈ။ ပေႃးသင်ပဵၼ်လႆႈၼႆ ႁဝ်းဢမ်ႇၵဵပ်းၶွၼ်ႇၼိုင်ႈၶႅၼ်းလီၵွၼ်ႇဢေႃႈ ၼႃႈ။ ႁဝ်းၶႃႈ ဢမ်ႇၵဵပ်းၶွၼ်ႇၶႅၼ်းလီၵွၼ်ႇၶႃႈဢေႃႈ။ ပေႃးဝႃႈတၢင်းသိုဝ်ႈမၼ်း ႁဵတ်းသင်ဢမ်ႇၵဵပ်းၶွၼ်ႇ မၼ်းတေဢဝ်သင်လဵင်ႉသိုၵ်းလႃႇ ၸိုင် မိူင်းႁဝ်းၼႆႉ ပဵၼ်မိူင်းႁႆႈမိူင်းၼႃး ယဝ်ႉၵေႃႈ လွင်ႈၶုတ်းထၢၼ်ႇႁိၼ် ၶုတ်းငိုၼ်းၶုတ်းၶမ်းၵေႃႈ ၵူၼ်းမိူင်းၵေႃႈ ဢမ်ႇသၢၼ်ၶတ်းသူ ၵူၼ်းမိူင်းၵေႃႈ ၽၢၼ်ႇၶုတ်းဢဝ်လူး တႃႇလဵင်ႉတပ်ႉသိုၵ်း ၸႂ်ႈႁႃႉ။ ပေႃးဝႃႈမၼ်းၸမ်ပဵၼ်ၼႃႇ ပွၵ်ႈၼႆႉ ႁဝ်းၶႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်လႆႈ လႆႈၵဵပ်းၼႆၵေႃႈ ၵဵပ်းလႆႈဢမ်ႇပဵၼ်သင်။ တႄႇပေႃးၵဵပ်းယူႇတိၵ်းတိၵ်း ဢမ်ႇမေႃလႅၵ်ႈလၢႆႈ ၵဵပ်းယူႇတိၵ်းတိၵ်းၼႆ မၼ်းမိူၼ်တင်းလုၵ်ႈလၢင်းယွၼ်းငိုၼ်းပေႃႈမႄႈၼႃႇ။ မိူဝ်ႈလႂ်ၵေႃႈ ယွၼ်းငိုၼ်းပေႃႈမႄႈယူႇတိၵ်းတိၵ်း ဢမ်ႇမေႃႁဵတ်းၵိၼ်ႁႃၵိၼ်ႁင်းၵူၺ်း ဢမ်ႇမေႃႁႃႁဵတ်းၵိၼ်ၵၢၼ်ႁင်းၵူၺ်း ယွၼ်းပေႃႈမႄႈယူႇတိၵ်းတိၵ်းၼႆၼႆႉ ပေႃႈမႄႈသမ်ႉတေၶၢမ်ႇလႆႈၶႃႈလႃႇ ဢမ်ႇၸႂ်ႈႁႃႉ။ ပေႃႈမႄႈၵေႃႈတၢႆဢဝ်ၵူၺ်းဢေႃႈ ၸိူင်ႉၼၼ်။ ၼႆႉၵေႃႈ ၶႂ်ႈၽၢၵ်ႇထိုင် ဢူဝ်ႇၶေႇၶႃႈ မိူဝ်ႈၼႆႉၵေႃႈ ၸူဝ်ႈမူင်းပၢႆၶႃႈၼေႃႈ ၶဝ်ႈမႃးလၢႆႉသူတ်းၼႆႉ 49 မိၼိတ်ႉၶႃႈၼေႃႈ။ ဢူဝ်ႇၶေႇၶႃႈ မိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ် ၵူႈၵေႃႉၶႃႈၼေႃႈ။ ပလွင်လည်း ပြောရမှာ ကွတ်ခိုင်ဘက်က ရွှေလုပ်ငန်းတွေ နေရာရောင်းစားတာ မနည်းဘူး ကျောက်မဲဘက်ရော။ လွင်ႈၼႆႉတႄႉ ၶဝ်ၶႂ်ႈလၢတ်ႈဝႃႈ မိူဝ်ႈလဵဝ်ၼႆႉၼႃႇ ၵဝ်ၶႃႈၵူဝ်ပိူၼ်ႈၼႆႉ ဢမ်ႇၸႂ်ႈ။ တႄႇဝႃႈ ၵဝ်ၶႃႈႁၼ်ဝႃႈ ႁဝ်းလူဝ်ႇမႄးတူဝ်မႄးၸႂ်မႄးႁဝ်းဢွၼ်တၢင်း ႁဝ်းပႆႇၵႂႃႇဝၢင်းပိူၼ်ႈ။ လွင်ႈပလွင်ၶဝ်ၵဵပ်းၶွၼ်ႇၵူၼ်းမိူင်းသင်သင်ၸိူဝ်းၼႆႉ ၵဝ်ၶႃႈႁၼ်ဝႃႈ မၼ်းပဵၼ်လွင်ႈၽိတ်းသင် ႁၼ်ဝႃႈမၼ်းၸႂ်ႈလွင်ႈၽိတ်းသင်။ ၵွပ်ႈသင်ၼႆ လွင်ႈလီၼႆႉ ၽႂ်ႁဵတ်းၵေႃႈ မၼ်းပဵၼ်လွင်ႈလီတႃႇမၼ်းၵူၺ်း။ ယႃႇမိူၼ်ၼင်ႇမၼ်းပႄႉၵိၼ်ၵူၼ်းၼၼ်ႉၵူၼ်းမိူင်းၼႆ ၵူၼ်းမိူင်းတေၸၼ်ၸင်းမၼ်းၵူၺ်းၼႃႇ။ မိူၼ်ၼင်ႇၶူဝ်းၶဵဝ်ပႄႉၵိၼ်ၵူၼ်းမိူင်း ၵူၼ်းမိူင်းၵေႃႈတေၸၼ်ၸင်းၶူဝ်းၶဵဝ်ၼႃႇ။ ၶူဝ်းလၢႆးပႄႉၵိၼ်ၵူၼ်းမိူင်း ၵူၼ်းမိူင်းၵေႃႈတေၸၼ်ၸင်းၶူဝ်းလၢႆးၶႃႈၼႃႇ။ တႄႇဝႃႈၶဝ်ဝႃႈ သိုၵ်းၶူဝ်းၶဵဝ်ၶူဝ်းလၢႆး ႁၵ်ႉပေႃႈမႄႈၵူၼ်းမိူင်း ဢမ်ႇတဵၵ်းတဵင်ၵဵပ်းၵိၼ်ၶွၼ်ႇၵူၼ်းမိူင်းၼႆ ဢၼ်တၢင်းႁၵ်ႉတီႈၵူၼ်းမိူင်းမီးၼၼ်ႉ ဢၼ်တီႈတၢင်းႁၵ်ႉတီႈၶူဝ်းၶဵဝ်လႄႈ သိုၵ်းၶဝ်ၶႃႈမီးတေႃႇၵူၼ်းမိူင်းၼၼ်ႉ တၢင်းႁၵ်ႉၼၼ်ႉၵေႃႈ တေၶိုၼ်းပွၵ်ႈမႃးႁႃၶိုၼ်းၵူၼ်းသိုၵ်းၶဝ်ၶႃႈၶိုၼ်းၼၼ်ႉၶႃႈၼႃႇ။ ၵွပ်ႈၼၼ် လွင်ႈၸိူဝ်းၼႆႉ မၼ်းပဵၼ်သုၼ်ႇမၢႆသုၼ်ႇမၼ်း ဢၼ်ၵဝ်ၶႃႈလၢတ်ႈၼႂ်းထႃႇၼတီႈ သိုၵ်းတႆးၶႃႈ သွင်မူႇသွင်ၸုမ်းၼႆႉၵူၺ်း။ လူဝ်ႇလႆႈမေႃႁၵ်ႉၵူၼ်းမိူင်း၊ ပေႃးမေႃႁၵ်ႉၵူၼ်းမိူင်း ၵူၼ်းမိူင်းၵေႃႈမေႃႁၵ်ႉႁဝ်းၶႃႈၶိုၼ်းၼၼ်ႉၶႃႈၼႃႇ။ ႁဝ်းၵုမ်ႇၵႂႃႇၼႄးပိူၼ်ႈ ႁဝ်းၵုမ်ႇၵႂႃႇတူၺ်းတၢင်းၽိတ်းပိူၼ်ႈၼႆႉ ယႃႇပေႁႂ်ႈပဵၼ်ၵူၼ်းၸိူဝ်းၼၼ်ႉ။ ႁဝ်းလူဝ်ႇလႆႈတူၺ်းဝႃႈ တၢင်းၽိတ်းႁဝ်းလူဝ်ႇလႆႈမႄးသင်၊ ႁဝ်းလူဝ်ႇလႆႈမႄးတူဝ်ႁဝ်းသင် မႄးဢၵျၢင်ႉႁဝ်းသင်၊ ႁဝ်းလူဝ်ႇတူၺ်းတီႈတူဝ်ႁဝ်းဢွၼ်တၢင်း။ ပႆႇၵႂႃႇၼႄးတီႈပိူၼ်ႈ ႁဝ်းၼႄးတီႈပိူၼ်ႈၼႆႉ မၼ်းပၼ်ၽွၼ်းလီ တႃႇပိူၼ်ႈၵေႃႈ မၼ်းပၼ်ၽွၼ်းလီသင်၊ တႃႇႁဝ်းၵေႃႈ မၼ်းပၼ်ၽွၼ်းလီသင်။ လီဢမ်ႇလီလႆႈလွင်ႈပႅင်းၸင်းၵၼ်ၵူၺ်း။ ဢၼ်ႁဝ်းလူဝ်ႇမႄး လူဝ်ႇမႄးတူဝ်ႁဝ်း လူဝ်ႇမႄးတပ်ႉသိုၵ်းႁဝ်း။ ပေႃးတပ်ႉသိုၵ်းႁဝ်းလီ တပ်ႉသိုၵ်းႁဝ်းႁၵ်ႉၵူၼ်းမိူင်း ၵူၼ်းမိူင်းၵေႃႈ တိုၼ်းႁၵ်ႉတပ်ႉသိုၵ်းႁဝ်းဢႃႈ။ ၵဝ်ၶႃႈလႆႈႁၼ်ထိုင်ၸိူင်ႉၼႆ။ လၢတ်ႈတင်းသွင်ၽၢႆႇၼႆႉ ၵူၼ်းမိူင်းမုင်ႈမွင်းၸိူင်ႉၼႆၶႃႈဢေႃႈ။ တီႈၵဝ်ၶႃႈလၢတ်ႈၵႂႃႇၼႆႉ မၼ်း တီႈလွင်ႈၸဝ်ႈယွတ်ႈသိုၵ်းၼႆႉ ၸိုင် ၵဝ်ၶႃႈလၢတ်ႈၵႂႃႇၼႆႉၼႆႉ ပေႃးဢမ်ႇလၢတ်ႈတႃႇလႃႈၼႆႉ သူၸဝ်ႈတေဢမ်ႇႁူႉၼႃႇ လွင်ႈၸဝ်ႈယွတ်ႈသိုၵ်းပဵၼ်ၸိူင်ႉႁိုဝ်။ မိူဝ်ႈၼႆႉ ၶဝ်ဢမ်ႇလဵင်ႉၸႂ်မိၼ်း မဵတ်ႉမၼ်းၼမ်ယူႇ။ ၵဝ်ၶႃႈၼႆႉ တိုၼ်းၵိၼ်ၶႃႈ လွင်ႈမဵတ်ႉၼႆႉ ၵဝ်ၶႃႈၵိၼ်တင်ႈတႄႇ ၵဝ်ၶႃႈယူႇမိူင်းထႆးပုၼ်ႉၼေႃႈ ၵိၼ်ယႃႈမႃႉၼႃႇၼႃႇ။ ၵဝ်ၶႃႈၵိၼ် မိူဝ်ႈၵဝ်ၶႃႈယူႇမၢၵ်ႇပၢင်ႇမၢၵ်ႇၽႃႈပုၼ်ႉၵေႃႈ ယႃႈမႃႉၼႆႉ ၵဝ်ၶႃႈၸၢမ်းတူၺ်း။ မိူဝ်ႈယၢမ်းၽွင်းၵဝ်ၶႃႈယူႇႁိမ်းလွႆတႆးလႅင်း ၵဝ်ၶႃႈၸၢမ်းတူၺ်း ပွၵ်ႈၼိုင်ႈ ယႃႈမႃႉၼႆႉ မၼ်းပၼ်ၽွၼ်းလီသင် သုမ်း M100 ၼၼ်ႉၵေႃႈ ၾရီးၵွၼ်ႇၼႃႇ။ ယႃႈမႃႉ သူၸဝ်ႈဝႃႈၼၼ်ႉ မႃးမိူင်းတႆး ၵဝ်ၶႃႈဢမ်ႇတွၼ်ႈၵိၼ်ၼႆ ပွၵ်ႈယႃႈမႃႉ ၵဝ်ၶႃႈယၢမ်ႈၵိၼ်တင်ႈတႄႇမိူဝ်ႈပီ 2051 ပုၼ်ႉၼႆႉ 2551 ပုၼ်ႉၶႃႈၼႆႉ ၵဝ်ၶႃႈယၢမ်ႈမိူဝ်းယူႇတီႈပၢင်ႇမၢၵ်ႇၽႃႈ ၵေႃႈလိူဝ်မႆႉၸွမ်းပိူၼ်ႈၼႆႉ ပိူၼ်ႈပၼ်ၵဝ်ၶႃႈၸၢမ်းတူၺ်းဝႃႈ မီးႁႅင်းၼႃႇၼႆဝႃႈ ၵဝ်ၶႃႈၸၢမ်းတူၺ်းယူႇ ၽၢၵ်ႇၼိုင်ႈဝႃႈ ဢမ်ႇပၼ်ၽွၼ်းလီသင်။ သုမ်းၵေႃႇၾီႇလႆႈတင်း M100 ၵွၼ်ႇၶႃႈ ၵဝ်ၶႃႈၵိၼ်တူၺ်း ၵေႃႇၾီႇတင်း M100 ၼၼ်ႉ မီးႁႅင်း ပေႃးမၼ်းမူတ်းၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ လုမ်ႈပလၢၵ်ႇပၢၵ်ႇ မိူၼ်ၼင်ႇၵူၼ်းၵိၼ်ယႃႈ တေလၢတ်ႈၼႄ ဢႃႇသီႇယႃႇ ႁႂ်ႈပေႃးပွင်ႇၸႂ်။ မႃးယူႇမိူင်းတႆးၼႆႉ ၵဝ်ၶႃႈဢမ်ႇတွၼ်ႈၵိၼ် ဢမ်ႇတွၼ်ႈႁဵတ်းပွၵ်ႈ တေလၢတ်ႈၼႄႁႂ်ႈပွင်ႇၸႂ်ၼႃႇ။ တၢင်းလင်ပီႈတႆးဢွၼ်ႇ မီးၵူၼ်းသတိၶႃႈ။ ဢေႃႈၶႃႈ ဢေႃႈၶႃႈ။ လူဝ်ႇလႆႈသၢင်ႈတူၺ်းလီလီၵွၼ်ႇ ဢၼ်ဝႃႈၼၼ်ႉ မႅၼ်ႈယဝ်ႉၶႃႈ။ ဢေႃႈၶႃႈ။ တူၺ်းတၢင်းလင်ၽွင်ႈ။ ဢေႃႈၶႃႈ။ တၢင်းလင်ၶႃႈ မီးၽဵတ်ႇၵူၺ်း တၢင်းလင်ၶႃႈၼႃႇ။ ၶႃႈမႃးယူႇၼႆႉ မီးၽဵတ်ႇ မီးၽီၵူၺ်း။ တီႈတၢင်းလင်ၶႃႈၼႃႇ တေမီး တၢင်းၶႂႃမိုဝ်းၶႃႈၼႃႇ တေပဵၼ်ၸဝ်ႈမိူင်း။ တၢင်းလင်ၶႃႈၼႃႇ တီႈၽင်ၵူၼ်း ႁူဝ်တီႈၽင်ၵူၼ်းတၢႆ ၶႃႈၵေႃႈဢမ်ႇႁူႉၵၼ်ၼေႃႈ။ ၵွပ်ႈဝႃႈၼႆ ၵမ်ႇၽႃႇလူင်ၼႆႉ ပိုၼ်ႉတီႈလႂ်သေဢမ်ႇဝႃႈ မၼ်းမီးႁွႆးၽင်ၵူၼ်းတၢႆ တိုၼ်းမီးသေတီႈ ပိူၼ်ႈဝႃႈၼႃႇ ၼေႃႈ။ တီႈၶႃႈယူႇၼႆႉ တၢင်းၶႂႃမိုဝ်းၼႆႉ ပဵၼ်ၸဝ်ႈမိူင်း ၼေႃႈ။ တၢင်းၼႃႈၶႃႈၼႆႉ ပဵၼ်ၵွင်ႈ ဢမ်ႇၸႂ်ႈၵွင်ႈပွတ်းၵွင်ႈယၢဝ်းၼႃႇ ပဵၼ်ၵွင်ႈၽူင်းၶွင်ၵွင်ႈထၢႆႇၶႃႈၼေႃႈ။ ႁၼ်ၼႃႇ။ ၸဝ်ႈတႄႉယဝ်ႉၶႃႈ ၵမ်ႉထႅမ်ၵႂၢမ်းၶေႃႈၼႆႉ ၵၢၼ်ၵဵပ်းၶွၼ်ႇၼႆႉ မိူၼ်တင်းၶုတ်းမၼ်းၶႄႇၵူၺ်း သင်ဝႃႈၶုတ်းဢွၵ်ႇပႅတ်ႈမူတ်း မူတ်း မူတ်း တဵမ်ပႃးတူၼ်ႈမၼ်းၼႆ တေမူၺ်ႉပႅတ်ႈၵူၺ်း။ ၵၢၼ်ၵဵပ်းၶွၼ်ႇၵေႃႈ သင်ဢဝ်ၸႂ်လေႃးၽ ဝႃႈသေ ႁွၼ်ႇဢဝ် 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 ဢဝ်ၸႂ်ၸဝ်ႈၵဝ်ႇ ၽၢႆႇလဵဝ်ဝူၼ်ႉသေ ဝႃႈၵူၼ်းမိူင်းတေ ႁဵတ်းႁႃငိုၼ်းလႆႈထႅင်ႈ မီးၶၢဝ်းယၢမ်းယူႇၼႆသေ ၵဵပ်းၵႂႃႇၵႃႈပဵၼ်ၼႆ ၵူၼ်းမိူင်းၵေႃႈ တေဢမ်ႇၶဝ်ႈယူႇတီႈႁိူၼ်း။ မႅၼ်ႈယဝ်ႉၶႃႈၼႆႉ မႅၼ်ႈယဝ်ႉၶႃႈ။ ၸုမ်းဢႃႇသီႇယၢၼ်ႇၼႆႉ ၵဝ်ဢမ်ႇတွၼ်ႈႁၼ်ၶဝ် ဝၢင်းၶပ်ႉဢထမ်ႇမ တဵၵ်းတဵင် ႁဵတ်းၼင်ႇၸုမ်း 58 ပီၶဝ်ၼႃႇ။ ပေႃးဢၢႆႈၸႂ်ၸိူင်ႉၼၼ်တူၺ်း မဝ်းၼႆႉ တၢင်းႁူႉမဝ်းၼႆႉ ၵဝ်ဝႃႈမၼ်းသေ ၵဝ်ၶီႈၵႂႃႇမိူဝ်ႈၵၢင်ၼႂ်ၼႆႉ မႅင်းမူၼ်းၵႂႃႇၵိၼ်ၼႆႉ မႅင်းမူၼ်းလၵ်းလႅမ်လူးသေ မဝ်းၵွၼ်ႇၼႃႇ လၢတ်ႈမဝ်းႁေ ၵဝ်မႃးႁၼ်ၵပ်းၼႃႈၵပ်းတႃလႄႈ မႃးယိၼ်းၵပ်းႁူၵွၼ်ႇၼႃႇ လွင်ႈဢႃႇသီႇယၢၼ်ႇယွၼ်းၵိၼ်ၵူၼ်းမိူင်းၼႆႉ ၵဝ်လၢတ်ႈမဝ်းႁေ တူဝ်ၵဝ်ၼႆႉ ပဵၼ်ၵူၼ်းတူဝ်ထူပ်းထႅင်ႈၵွၼ်ႇၼႃႇ။ ၵဝ်မိူဝ်ႈယၢမ်းၽွင်းၵဝ်လႅၼ်ႈၵႂႃႇတၢင်းလၢႆးၶႃႈ တၢင်းမိူင်းၼွင်ၼႆႉ ၵဝ်ၺႃးၸုမ်းဢၢႆႈၽေႃးၵႃးၶဝ် ႁႄႉၵႃးၵဵပ်း ၵႃႈၵႃးယူႇတီႈတၢင်းလွႆတၢင်ႇ တၢင်းၼႂ်းၵႄႈၵၢင် လၢႆးၶႃႈလႄႈ တၢင်းပၢင်ၽူၼ်းၼႆႉ တူဝ်ၵဝ်ၼႆႉ ပဵၼ်တူဝ်ထူပ်းၵမ်းလဵဝ် ဢၢႆႈၼၼ်ႉတေႃႈ လွင်ႈတီႈၶူဝ်းလၢႆးၶဝ်ၵဵပ်းဝူဝ်းၵူၼ်းမိူင်း ၼိုင်ႈဝၼ်းၼိုင်ႈတူဝ် ၼိုင်ႈတူဝ် မိူဝ်ႈပဵၼ်ပၢင်တိုၵ်းၸိူဝ်းၼႆႉၼႆႉ တႄႉၵဝ်လႆႈယိၼ်းၵပ်းႁူ လႆႈႁၼ်ၵပ်းတႃ တီႈဝႃႈပူႇၵၢင်ႉပူႇႁဵင်ၶဝ် ယွၼ်းဝူဝ်းၵူၼ်းဝၢၼ်ႈ ၼိုင်ႈဝၢၼ်ႈၼိုင်ႈတူဝ် ၼိုင်ႈတူဝ်ၼႆႉ မႂ်းဢမ်ႇႁူႉၸွမ်းလွင်ႈပဵၼ်တႄႉ မႂ်းပဵၼ်လၢတ်ႈ လွင်ႈၵဵပ်းၵိၼ်ၵူၼ်းမိူင်းၼႆႉ ၵဝ်ၶဝ်ႈတင်းသွင်ၽၢႆႇ ၵဝ်ႁၼ်တင်းသွင်ၽၢႆႇဢႃႈဝႃႈ ၼႃႇ ၵူၺ်းပွတ်းႁွင်ႇၼႆႉ ၶဝ်ၵဵပ်း တႄႇဝႃႈ တၢင်းပွတ်းႁွင်ႇ ပွတ်းၸၢၼ်းသမ်ႉ ၵဵပ်းသေၼႄပွတ်းႁွင်ႇ မၼ်းပဵၼ်ၸိူင်ႉၼႆ မၢင်ပွၵ်ႈမၢင်လႄႈၼႆႉ။ တႄႇလွင်ႈၶဝ်ႈသၢၼ်ၼႆႉ ၵဝ်ၶႃႈတူၺ်းၼႆႉ မၼ်းၵဵပ်းတင်းသွင်ၽၢႆႇဢႃႈ။ ၶူဝ်းၶဵဝ်ၵေႃႈၵဵပ်း ၶူဝ်းလၢႆးၵေႃႈၵဵပ်း ဝၼ်းမိူဝ်ႈၼႆႉ မႂ်းပႆႇယွင်ႈၼႃႇ ၽႅဝ်ပေႃးၽိတ်းၵေႃႈဝႃႈၽိတ်းၵမ်းၼႆႉ ၸိူင်ႉၼႆၵေႃႈ ၵူၼ်းၸႂ်ၼႆႉ ဝႃႈဢႃႇသီႇယၢၼ်ႇ တွၼ်ႈဢထမ်ႇမၵဵပ်းၵူၼ်းမိူင်း ပႆႇလၢတ်ႈလႃႈလႃႈ ဝႃႈဢထမ်ႇမၵဵပ်းၵူၼ်းမိူင်းၼႆႉ ၵဝ်ၶၢၼ်ႉလၢတ်ႈၼႃႇ ပေႃးလၢတ်ႈၵႂႃႇၼႆ မၼ်းတေပဵၼ်လွင်ႈတႅၵ်ႇယႅၵ်ႈတိၵ်းတိၵ်း။ မီးထႅင်ႈၼမ်ၼႃႇ။ ပေႃးယိင်ႈသူမႃးလၢတ်ႈဝႃႈ 58 ပီဢႃႈ 70 ပီ ၸိူင်ႉၼၼ်ၼႃႇ လွင်ႈၸဝ်ႈယွတ်ႈသိုၵ်းၼႆႉ တေဢွၵ်ႇမႃးတိၵ်းတိၵ်းဢႃႈ ပေႃးသူဝႃႈၸိူင်ႉၼႆတိၵ်းၼႃႇ ၵူၼ်းမိူင်းတေႁူႉလွင်ႈတႄႉၼၼ်ႉ ၵဝ်တေဢဝ်ဢွၵ်ႇမႃးတိၵ်းတိၵ်း ၵိုတ်းထႅင်ႈၼမ်ၼႃႇ လွင်ႈၸဝ်ႈယွတ်ႈသိုၵ်းၼႆႉ ၵိုတ်းထႅင်ႈၼမ်မႃး ၼမ်ၼမ်မႃး ၸဝ်ႈယွတ်ႈသိုၵ်းႁဵတ်းသင်တေႃႇၵူၼ်းမိူင်းၼႆႉ မိူဝ်ႈၼႆႉၵေႃႈ ၶတ်းၸႂ်ငိူင်ႉဝႄႈပၼ်ၼၼ်ႉလႄႈ ပေႃးလႆႈမႃးၵဝ်းတိၵ်းတိၵ်းၼႆ ၵမ်းၵေႃႈလႆႈထုၵ်ႇဢွၵ်ႇထႅင်ႈ လွင်ႈၸဝ်ႈယွတ်ႈသိုၵ်း တေလၢတ်ႈၼႄ ၸဝ်ႈမိူင်းဝၢၼ်ႈမိူတ်ႈလႄႈ ၼမ်ႉႁူဝ် ဢမ်ႇၵႂႃႇတူၺ်းၶႃႈႁႃႉပီႈ။ တီႈၼၼ်ႈမၼ်းမီးလႅင်းၾူင်းၶႃႈဢေႃႈ၊ ပေႃးမီးလႅင်းၾူင်းၼႆ ၶဝ်တေၵႂႃႇၶႃႈ၊ မီးလႅင်းၾူင်းၶႃႈၼႃႇ။ မိူဝ်ႈလဵဝ်သမ်ႉ ၵူၼ်းမိူင်းၸင်း SSPP ယွၼ်ႉသင်ၶႃႈ။ လွင်ႈၵူၼ်းမိူင်းၸင်း SSPP ၼႆႉ ၵဝ်ၶႃႈႁၼ်ထိုင်ဝႃႈ ၸင်းယွၼ်ႉပိူဝ်ႈ ၼိုင်ႈၼႆႉ တေပဵၼ်ၶၢဝ်ႇပွမ် ၼေႃႈ။ ထီႉၼိုင်ႈၼႆႉ တေပဵၼ်ၶၢဝ်ႇပွမ် တီႈဝႃႈ ၵူၼ်းမိူင်းၸင်း SSPP SSA ၼႆႉ။ ၵွပ်ႈသင်ၼႆ ၵဝ်ၶႃႈဝႃႈၸိူင်ႉၼၼ်လႃႇၼႆၸိုင် တင်းတီႈ SSPP SSA ၼႆႉ ပႆႇတွၼ်ႉထူဝ်းသိုၵ်းၵႂႃႇတၢင်းလႂ်သေပွၵ်ႈ။ ၶဝ်ယူႇၼႂ်းပိုၼ်ႉတီႈၶွင်ၶဝ်ၵူၺ်း။ ၶဝ်သမ်ႉတေႁဵတ်းၵႂႃႇႁႃ ႁဵတ်းႁႃၵႂႃႇပႄႉၵိၼ်ပိူၼ်ႈ ၼႂ်းပိုၼ်ႉတီႈၵႃႈၼၼ်ႉၵႃႈၼၼ်ႉၶႃႈလႃႇ။ ဢမ်ႇၸႂ်ႈဢႃႈ။ ဢၼ်တီႈၵူၼ်းမိူင်းၸင်းၼႆႉ ၵဝ်ၶႃႈမႃးတူၺ်းၼႆႉ ၸဝ်ႈသိုၵ်းယၢမ်ႈလၢတ်ႈၼႂ်းၵႂၢမ်းၶေႃႈၼိုင်ႈဝႃႈ ႁဝ်းလူဝ်ႇမေႃႁဵတ်းတၢင်းၽိတ်းသေ ဢီးပၼ်တၢင်းၽိတ်းပိူၼ်ႈၼႆ။ ဢၼ်ၼႆႉ ၵဝ်ၶႃႈမႃးတူၺ်းၼႆႉ ဢၼ်တီႈထူဝ်းသိုၵ်းၼႆႉ ပဵၼ်ၸုမ်းၸဝ်ႈသိုၵ်းၶဝ် ပဵၼ်ၵူၼ်းထူဝ်းသိုၵ်း။ တႄႇဝႃႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉ ဢမ်ႇတွၼ်ႉထူဝ်းသိုၵ်း။ ၶဝ်ဢဝ်ငမ်းယဵၼ်ၵေႃႈ ၶဝ်ယူႇတီႈယူႇၶဝ်ဝႆႉ ၶဝ်ပူၵ်းပွင်တူဝ်ၶဝ်ယူႇၵႃႈၼၼ်ႉဝႆႉ ၶဝ်ၵေႃႈဢမ်ႇထူဝ်းသိုၵ်းၵႂႃႇတၢင်းလႂ်။ ပိုၼ်ႉတီႈၶဝ်မီးၵႃႈလႂ် ၶဝ်ယူႇၵႃႈၼၼ်ႉဝႆႉ။ တင်ႈတႄႇပၢၼ်ၶုၼ်သႃႇပုၼ်ႉမႃး တင်းတီႈႁူဝ်မိူင်းၸိူဝ်းၼႆႉ ပဵၼ်ငဝ်ႈငုၼ်းၵဝ်ႇၶွင် SSPP SSA မူႇဝၢၼ်ႈၶႃးႁၢၼ်ၸိူဝ်းၼႆႉ မိူၼ်ၼင်ႇလွႆဢၢင်ႇၶၢင်ၸိူဝ်းၼႆႉ ပဵၼ်ၼႃႈတီႈ တီႈယူႇၵဝ်ႇၶွင်ၸဝ်ႈသိူဝ်ထႅၼ်ႈၶဝ်ၸိူဝ်းၼႆႉ တင်းၸိူဝ်းပဵၼ်တီႈယူႇၵဝ်ႇၶဝ်တႄႉတႄႉ ၶဝ်တေဢမ်ႇတွၼ်ႉဢွၵ်ႇမႃးလၢတ်ႈၼႂ်းလၢႆးသူတ်းဝႃႈ ပဵၼ်တီႈယူႇၵဝ်ႇႁဝ်း ႁဝ်းၵႂႃႇဢဝ်ၶိုၼ်းတီႈယူႇၵဝ်ႇႁဝ်းၼႆ ၶဝ်ၵေႃႈဢမ်ႇတွၼ်ႉဝႃႈသေပွၵ်ႈ။ မိူၼ်ၼင်ႇတၢင်းၵႃလိၼႆႉ ပဵၼ်ၼႃႈတီႈတပ်ႉၸုမ်းၸဵတ်း ပဵၼ်ၶူဝ်းၶဵဝ်ဢိူဝ်ႈၵေႃႈ ဢၼ်ၶူဝ်းလၢႆးမိူဝ်းတူင်ႉၼိုင် သမ်ႉပေႃးတဵမ်ၵႂႃႇသဵင်ႈၸိူဝ်းၼႆႉၼႆ တၢင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇတွၼ်ႉမႃးဝႃႈသေပွၵ်ႈဝႃႈ ၵႃလိၼႆႉပဵၼ်ၼႃႈတီႈႁဝ်းဢိူဝ်ႈ ပဵၼ်ၼႃႈတီႈတပ်ႉၸုမ်းၸဵတ်းဢိူဝ်ႈၼႆ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇတွၼ်ႉၵႂႃႇလၢတ်ႈႁဵတ်းၼႆသေပွၵ်ႈ ဢမ်ႇတွၼ်ႉၵႂႃႇဝႃႈသေပွၵ်ႈ။ တင်းတီႈပဵၼ်တီႈယူႇၵဝ်ႇၶဝ်တႄႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ႁူႉၸွမ်းႁၼ်ၸွမ်းလွင်ႈပဵၼ်တႄႉမၼ်းၸိူဝ်းၼႆႉ။ မိူၼ်ၼင်ႇတၢင်းသႅင်ၵႅဝ်ႈ တပ်ႉၸုမ်းသၢမ် ၸဝ်ႈလွႆမဝ်းၶဝ် ၼႆႉၵေႃႈပဵၼ်ၼႃႈတီႈၶွင်ၶူဝ်းၶဵဝ်ဢိူဝ်ႈၵေႃႈ ၼႆႉၵေႃႈ ၶဝ်ႈတၢင်း 4-5 ပီၼႆႉၼႆၸိုင် ၶဝ်ၵေႃႈဢမ်ႇတွၼ်ႉလၢတ်ႈသေပွၵ်ႈဝႃႈ ၼႃႈတီႈႁဝ်း သူထွႆၵမ်းလဵဝ်ၵမ်းလဵဝ် ၶဝ်ၵေႃႈဢမ်ႇဝႃႈ ၶဝ်ဢုပ်ႇဢဝ်ၶူဝ်းလၢႆးလီလီ ႁႂ်ႈထွႆပၼ်လီလီၵူၺ်း။ ပေႃးမႃးတူၺ်းၼႆၸိုင် ဢၼ်တီႈၵူၼ်းထူဝ်းသိုၵ်းၼႆႉ သမ်ႉပဵၼ်ၸုမ်းၸဝ်ႈသိုၵ်းၶဝ် ထူဝ်းသိုၵ်းၶဝ်ၵႂႃႇ မိပ်ႇၶဝ်ၵႂႃႇၼႂ်းၶူဝ်းၶဵဝ်တိၵ်းတိၵ်း။ တႄႇဢၼ်တီႈၵူၼ်းလႆႈႁပ်ႉတၢင်းၽိတ်းမၼ်း သမ်ႉဢမ်ႇၸႂ်ႈၸဝ်ႈသိုၵ်းၶဝ် သမ်ႉပဵၼ်ၶူဝ်းၶဵဝ်။ ဢၼ်ၵူၼ်းႁဵတ်းသမ်ႉပဵၼ်ၸဝ်ႈသိုၵ်းၶဝ်ၼႃႇ။ ၼႆႉၵေႃႈ ၶႃႈမႃးတူၺ်းၼႆႉၼႆႉ မၼ်းပဵၼ်ၶၢဝ်ႇၽၢင်ၶၢဝ်ႇပွမ် ၶၢဝ်ႇတီႈသၢင်ႈႁႂ်ႈၵူၼ်းမိူင်း ဢမ်ႇႁူႉတၼ်းငဝ်းလၢႆး သူဝ်ႇသျႄႇမီႇတီႇယႃႇလႄႈ တူၵ်းပဵၼ်ၶိူင်ႈမိုဝ်း ၶၢဝ်ႇၽၢင်ၶၢဝ်ႇပွမ်ၵႂႃႇၵူၺ်း။ ၼႆႉၵေႃႈ ၶႃႈဢိင်လွင်ႈတႄႉမၼ်းသေလၢတ်ႈၵူၺ်း ဢမ်ႇၸႂ်ႈလွင်ႈသဵၼ်ႈၼႆႉၼႃႇ ဢမ်ႇၸႂ်ႈလွင်ႈသဵၼ်ႈၼႆႉ။ ဢၼ်ၼႆႉၶႃႈၼႃႇ ၶဝ်ၵေႃႈတေလၢတ်ႈပၼ်ၸိူင်ႉၼႆ ၵွပ်ႈပိူဝ်ႈဝႃႈ ယွၼ်ႉသင်ၵူၼ်းမိူင်းၸင်း SSPP ၼႆႉ ထႅင်ႈလွင်ႈၼိုင်ႈၼႃႇ SSPP ၼႆႉၼႆႉ ပဵၼ်ၵူၼ်းပဵၼ်တပ်ႉသိုၵ်းဢၼ်တီႈ မေႃလဵၼ်ႈသူပ်း လဵၼ်ႈၵႂၢမ်းယွႆႈဢႃႈ။ ပိူၼ်ႈသႄႉၼႄၶဝ် ပိူၼ်ႈဝႃႈၶဝ်ၵေႃႈ ဢၼ်တႅၼ်းတီႈလူဝ်ႇမႃးၵႄႈၶႆ ဢမ်ႇၸႂ်ႈဢမ်ႇၸႂ်ႈ ၶဝ်ၵေႃႈဢမ်ႇဝႃႈ၊ ၸႂ်ႈၵေႃႈဢမ်ႇဝႃႈ ဢမ်ႇၸႂ်ႈၵေႃႈဢမ်ႇဝႃႈ ယူႇတဵတ်ႈတဵတ်ႈယဵၼ်ယဵၼ် ၸိူင်ႉၼၼ်ၼႃႇ။ ၸွင်ႇၸႂ်ႈ မေႃႈမႄးသင် ၼႆႉႁဵတ်းႁႂ်ႈၵဝ်ၶႃႈ သမ်ႉပေႃးလုၵ်ႉဢွၵ်ႇမိူင်းထႆး ယူႇပေႃးဢမ်ႇလႆႈ ထိုင်တီႈသမ်ႉပေႃးၶဝ်ႈမႃးမိူင်းတႆးသေ မႃးႁႃတူၺ်းႁႅင်းၶဝ် ပေႃးဢမ်ႇလၢတ်ႈသင်လႆႈ မၼ်းပဵၼ်ဢီႈသင် ၶဝ်ႁဵတ်းတႄႉ ဢမ်ႇႁဵတ်းတႄႉၼႆ ထိုင်တီႈၵဝ်ၶႃႈ သမ်ႉပေႃးမႃးမိူင်းတႆးသေ မႃးႁႃလွင်ႈတႄႉမၼ်းသေ လၢတ်ႈပၼ်ၵူၼ်းမိူင်းႁဝ်းၼၼ်ႉၶႃႈၼႃႇ။ ပေႃးပွႆႇၶဝ်လၢတ်ႈတင်းၵူၺ်း ၶဝ်ဢမ်ႇလၢတ်ႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ပဵၼ်ဢီႈသင်ၶွင်ၶဝ်ၵေႃႈဢမ်ႇႁူႉ၊ ၶဝ်ထိုဝ်သိၼ်ၼိုင်ႈၵေႃႈဢမ်ႇႁူႉ၊ ၶဝ်ၵမ်သိၼ်ၵေႃႈဢမ်ႇႁူႉ၊ ၶဝ်ဢမ်ႇတွၼ်ႉၵႂႃႇဝႃႈပိူၼ်ႈ ၵႂႃႇသႂ်ႇႁၢႆႉပိူၼ်ႈ ၶဝ်ဢမ်ႇတွၼ်ႉႁဵတ်းဢၵျၢင်ႉၶဝ်ၼႆႉ။ တင်းပိူၼ်ႈသႂ်ႇႁၢႆႉၶဝ် မၼ်းၸိုဝ်ႈၼႆ ၶဝ်ၵေႃႈဢမ်ႇၶိုၼ်းတွပ်ႇ။ ၶဝ်ပဵၼ်သင် ၶဝ်ဝၼ်းႁၢႆႉ ပဵၼ်ၶဝ်ဢႃႈ ၶဝ်ၵေႃႈဝၢင်းၶဝ်ယူႇ။ ၶဝ်သူႁွင်ႉၵၼ် ၶဝ်သူတင်ႈမႃးပဵၼ်ႁွင်ႉၵၼ် ၶဝ်ဢႃႈ မေႃလၢတ်ႈၵေႃႈမႃး ၶဝ်ၵေႃႈဝႃႈ တႃႇတေမႃးၵၢဝ်ႇဝႃႈပိူၼ်ႈ သႄႉၼႄပိူၼ်ႈ ၵဝ်ၶႃႈၵေႃႈဢမ်ႇဝႃႈၵေႃႈ ၸႂ်ႈၼႄႇ ဢမ်ႇၸႂ်ႈၼႄႇ ႁႂ်ႈမႃးၵႄႈၶႆၵၼ်ၼၼ်ႉၵူၺ်း ႁႅင်းသုမ်ႇပဵၼ်ၼႃႇ ၵဝ်ၶႃႈဝႃႈၶဝ်ဢႃႈ။ ဢမ်ႇၸႂ်ႈႁႃႉ။ ၼႆႉႁဵတ်းႁႂ်ႈၵူၼ်းမိူင်းၶဝ်ႈၸႂ်ၽိတ်းၼႃႇ။ တေႃႇဝၼ်းမိူဝ်ႈၼႆႉ ၵူၼ်းမိူင်းၵေႃႈဝႃႈ ဝၼ်းႁၢႆႉၼႆႉ မိူၵ်ႈၼႃႇ လိူၵ်ႈၼႃႇ သူတေႁၼ်ဝၼ်းႁၢႆႉထူဝ်းသိုၵ်းၵႂႃႇၵၼ်လႄႈ။ ၶဝ်တင်ႈတႄႇပၢၼ်ၶုၼ်သႃႇ တေႃႇမႃးၽႅဝ်ပၢၼ်ၸဝ်ႈသိုၵ်းၼႆႉ သူတိုၵ်ႉလႆႈႁၼ် ပႃႇတီႇမႂ်ႇသုင်ၸိုင်ႈတႆး ထူဝ်းသိုၵ်းမိူဝ်ႈပီ 2021 ၵူၺ်းႁိုဝ်လႃႇ။ တင်ႈတႄႇပၢၼ်ၶုၼ်သႃႇ တေႃႇမႃးၽႅဝ်ပၢၼ်ၸဝ်ႈယွတ်ႈသိုၵ်းၼႆႉ ၶဝ်တင်ႈပီပွင်းပီမိူင်းမၼ်းၵႃႈႁိုဝ် 20-30-40 ပီၼႆႉ ၸွင်ႇတွၼ်ႉယၢမ်ႈမီးဝႃႈ ၶူဝ်းၶဵဝ်ထူဝ်းသိုၵ်း ယိုဝ်းၸဝ်ႈၶုၼ်သႃႇ ၸွင်ႇမီး၊ ၸွင်ႇတွၼ်ႉယၢမ်ႈယိၼ်းၼႃႇ ၶူဝ်းၶဵဝ်ထူဝ်းသိုၵ်း ယိုဝ်းၸဝ်ႈယွတ်ႈသိုၵ်းၶဝ် ၸွင်ႇမီး၊ ၸွင်ႇမီး၊ မီးၶႃႈလူး။ လဵပ်ႈႁဵၼ်းတူၺ်းၶႃႈလႄႈ မီးၶႃႈလူး။ တိုၵ်ႉမႃးမီး ၶဝ်တင်ႈပီပွင်းမၼ်း 20-30 ပီၼႆႉ ၶဝ်တိုၵ်ႉလႆႈမႃးယိၼ်းၼႃႇ မိူဝ်ႈၽွင်းပီ 2021 ၼႆႉၵူၺ်းၼႃႇ၊ မိူဝ်ႈပီၵၢႆၼႆႉၵူၺ်းၼႃႇ။ ဢၼ်ၼႆႉ ပေႃးဝႃႈ ၶူဝ်းလၢႆးဢမ်ႇမိပ်ႇၶဝ် ဢမ်ႇမိပ်ႇၶဝ် ဢမ်ႇတဵၵ်းၶဝ် ဢမ်ႇယိုဝ်းၶဝ် ၽႅဝ်တၢင်းမိူင်းၼၢင်း ဢမ်ႇၶဝ်ႈၵႂႃႇၽႅဝ်တၢင်းမိူင်းၼၢင်း ဢမ်ႇလူမ်ႈၶဝ် ဢမ်ႇပွႆႇသၼႆႇပႃႇ မိူဝ်းယူႇၼႂ်းဝၢၼ်ႈႁၢႆးၼႆ ၵဝ်ၶႃႈယုမ်ႇယမ်ဝႃႈ ၶူဝ်းၶဵဝ်တေဢမ်ႇပႆႇႁဵတ်းဢီႈသင် တင်းၶူဝ်းလၢႆးထႅင်ႈလႃႇ ၵဝ်ၶႃႈတူၺ်းၼႃႇ။ မၼ်းမိူၼ်ၼင်ႇဝႃႈ ဢဝ်မႆႉပႅၼ်ႇၶူႈၼင် ၶိတ်ႇၸမ် ၸိူင်ႉၼၼ်ပဵၼ်ၼႆ ၶူဝ်းၶဵဝ်ၼႆႉ။ ဢၼ်ၼႆႉ လွင်ႈတႄႉမၼ်းၼႆႉ လဵပ်ႈႁဵၼ်းၼႆႉ ၵဝ်ၶႃႈလဵပ်ႈႁဵၼ်းၼႆႉ ၵဝ်ၶႃႈလၢတ်ႈၼႄသူၸဝ်ႈၵူၺ်း။ လဵပ်ႈႁဵၼ်းတူၺ်းၶႃႈလႄႈ။ ၵူၼ်းမိူင်းၵေႃႈဝႃႈ ၵူၼ်းမိူင်းဢမ်ႇလႆႈႁပ်ႉၶေႃႈမုၼ်းဢၼ်ပဵၼ်တႄႉမၼ်းၼႃႇ ၸင်ႇလႆႈထၢင်ႇဝႃႈ ၶူဝ်းၶဵဝ်ၼႆႉ မိူၵ်ႈလိူင်ႇၼႃႇ ႁႃပႄႉၵိၼ်ၵူၼ်းမိူင်း တီႈတႄႉမၼ်းၵေႃႈ ၶႃႈဢမ်ႇႁၼ်ၵူၼ်းတီႈၶူဝ်းၶဵဝ်ၵႂႃႇထူဝ်းသိုၵ်းၵႂႃႇၼေႃႈ ၼႃႈတီႈပိူၼ်ႈၼႆႉ ၵႂႃႇပႄႉၵိၼ်ၵူၼ်းၼႂ်းပိုၼ်ႉတီႈပိူၼ်ႈမီး ၼႂ်းပိုၼ်ႉတီႈၶဝ်တႄႉ ၵဝ်ၶႃႈၵေႃႈဢမ်ႇႁူႉၵေႃႈ မၼ်းပႆႇႁူႉတီႈၽိတ်းတီႈထုၵ်ႇ မၼ်းၵေႃႈမဝ်းယႃႇဢွၵ်ႇ ယႃႇပေဢွၵ်ႇမႃးႁဝ်ႇထႅင်ႈ။ ၵေႃႈ ၶႃႈတေတွပ်ႇၼႄပၼ်ၼႆႉ တေလၢတ်ႈၼႄပၼ်ၼႃႇ။ လၢႆးၵႄႈမၼ်းငၢႆႈငၢႆႈ။ ပေႃးဝႃႈမဝ်းႁူႉလိူဝ်သေၵဝ်ၼႆၼႆႉ ၸႂ်ႈၼၼ်တေႃႈၼႃႇ။ ပေႃးဝႃႈမဝ်းႁူႉလိူဝ်သေၵဝ်ၼႆႉ မဝ်းၵေႃႈဢွၵ်ႇမႃးလၢတ်ႈလႄႈ။ သူပ်းၼႆႉၵေႃႈ ပေႃႈတင်းမႄႈမႃး ႁဵတ်းဢွၵ်ႇမႃးပၼ်မဝ်း သူပ်းတႃႇလၢတ်ႈၵႂၢမ်း။ လိၼ်ႉၼႆႉၵေႃႈ မၼ်းၵေႃႈ ပေႃႈမႄႈမၼ်းၵေႃႈ ယွၵ်ႇႁႂ်ႈဢွၵ်ႇမႃးပၼ်ဢဝ် လိၼ်ႉမၼ်းၵေႃႈ ပေႃႈမႄႈမၼ်းၵေႃႈ သႂ်ႇမႃးပၼ်ဢဝ် လိၼ်ႉမၼ်း။ ႁူမၼ်းၼႆႉၵေႃႈ ပေႃႈမႄႈမၼ်းၵေႃႈ ႁဵတ်းမႃးပၼ်ဢဝ် ႁူတင်းသွင်ၽၢႆႇ။ တႃမၼ်းၼႆႉၵေႃႈ ပေႃႈမႄႈၵေႃႈ ႁဵတ်းဢွၵ်ႇမႃးပၼ်မၼ်း ပေႃႈမႄႈမၼ်း ႁဵတ်းဢွၵ်ႇမႃးပၼ်ဢဝ် တႃမၼ်း။ ၸႃႉ ၶူႈၼင်မၼ်း တေၼူမ်ဢၢႆၶီႈၼႆႉ ဢၢႆတူတ်းၼႆႉၵေႃႈ ပေႃႈမႄႈမၼ်းၵေႃႈ ႁဵတ်းဢွၵ်ႇမႃးပၼ်ဢႃႈ ၶူႈၼင်မၼ်း။ ၸႂ်မၼ်း တေပဵၼ်ၸႂ်မႃၼႆႉ ၸႂ်သတ်းၼႆႉ ၸႂ်ၵူၼ်းၼႆႉ ပေႃႈမႄႈၵေႃႈ ႁဵတ်းဢွၵ်ႇမႃးပၼ်မၼ်း ထၢတ်ႈသီႇပိူင် ထၢတ်ႈသီႇပႃး။ ၸႂ်ႈဢႃႈ။ ၵွပ်ႈၼၼ် ဝႃႈမႂ်းၵျႃႉလိူဝ်ၵဝ် မႂ်းႁူႉလိူဝ်ၵဝ်ၵေႃႈ မႂ်းဢွၵ်ႇမႃးလၢတ်ႈလႄႈ ၵဝ်ပၼ်ႁႅင်းမႂ်း။ ဢွၵ်ႇမႃးလၢတ်ႈမိူၼ်ၵဝ်ၼႆလႄႈ ဢဝ်ၶေႃႈမုၼ်း သၢၵ်ႈသေႇလၵ်းထၢၼ် ဢၼ်တႄႉသေ မႃးလၢတ်ႈမိူၼ်ၵဝ်ၼႆလႄႈ ၵဝ်ၽွမ်ႉတေပၼ်ႁႅင်းမႂ်း ဢၢႆႈၸိူဝ်းၼၼ်ႉတေႃႈ။ တႄႇၵဝ်ၶႃႈတူၺ်းၶႅပ်းႁၢင်ႈမႂ်းၼၼ်ႉၼႃႇ မၼ်းမိူၼ်ၵူၼ်းလၢင်ႉထၢင်ႇၶီႈဝႆႉဢႃႈ။ ၵူၼ်းလၢင်ႉထၢင်ႇၶီႈၼႆႉ ပိူၼ်ႈႁၢင်ႈလီသေမႂ်းၵွၼ်ႇ။ ၵဝ်တူၺ်းႁၢင်ႈၽၢင်မႂ်းၼၼ်ႉၼႃႇ ဢွၵ်းဢေႃ ၸဵမ်ႁွင်ႉဢွၵ်းဢေႃတၢႆၽၢၵ်ႇ ၼႃႇ။ ၵဝ်ၵေႃႈဢမ်ႇၶႂ်ႈဝႃႈႁင်းမႂ်းၼၼ်ႉၵေႃႈ ၼႂ်းတူဝ်ၼႂ်းၶိင်း ၼႂ်းထၢတ်ႈသီႇပိူင် ထၢတ်ႈသီႇပႃးမႂ်းၼၼ်ႉ ပေႃႈမႄႈႁဵတ်းမႃးပၼ် လီဝႃႈ ပေႃႈမႄႈမႂ်းႁဵတ်းမႃးပၼ်မႂ်းၼၼ်ႉ ၶိုၵ်ႉၶႅမ်ႉဢႃႈ။ တႄႇမႂ်းၸႂ်ႉၵၢၼ်ႁႂ်ႈမၼ်းပဵၼ်ဢိတ်းၼိုင်ႈလႄႈ ၼႃႇ ပႆႇၸႂ်ႉႁႂ်ႈမၼ်းၵေႃႈပဵၼ်တီႈလွင်ႈတီႈ ပႆႇထူပ်းဢွၵ်ႇၼမ်ႉငိူဝ်ႈမႂ်းၼႆ ပၼ်ၼႆတိၵ်း ၼႆႉၶႂ်ႈၽၢၵ်ႇထိုင်မႂ်းဢိတ်းၼိုင်ႈ ၼႆၼေႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ ၶႂ်ႈဝႃႈယၢဝ်းဢႃႈၼေႃႈ ၸူဝ်ႈမွင်းဢႃႈၶႃႈၼေႃႈ။ ၵေႃႉသိုၵ်းၵေႃႉဢၼ် SSPP ၶဝ်ၼႆႉ ပိူၼ်ႈဢမ်ႇလႆႈၸင်း ပႃးတင်းၵဝ်ၵေႃႉၼိုင်ႈ ဢမ်ႇလႆႈၸင်း။ လၢၼ်ၸၢႆးၵဝ်မီး ၼႂ်းၸုမ်းဝၢၼ်ႈႁမ်းၼႆႉဢၢႆႈ ပေႃႈမႂ်းမီးၵေႃႈ ၵဝ်ဢမ်ႇသူၼ်။ ၶုၼ်သိၵျႃးပဵၼ်ပေႃႈမႂ်း မႃးမီးၼႂ်းဝၢၼ်ႈႁႆးၵေႃႈ ၵဝ်ဢမ်ႇသူၼ်။ ဢၼ်ၵဝ်လၢတ်ႈၼၼ်ႉ ၵဝ်လၢတ်ႈတႃႇဝၢၼ်ႈႁႆး တႃႇၵေႃႉၼၼ်ႉၵေႃႈ ဢမ်ႇၸႂ်ႈၼႃႇ။ တူဝ်မႂ်းယုၵ်ႉၼိူဝ်ၽြႃးပဵၼ်ၸဝ်ႈ ပွင်လူင်းမႃး မႂ်းပဵၼ် မႃးမီးၼႂ်းဝၢၼ်ႈႁႆးၵေႃႈ ၵဝ်တိုၼ်းဢမ်ႇသူၼ်ဢႃႈ။ ၵဝ်သူၼ်လွင်ႈၽိတ်း လွင်ႈထုၵ်ႇ လွင်ႈမႅၼ်ႈ လွင်ႈၸိုဝ်ႈလွင်ႈၸဝ်ႈဝႆႉ ၵဝ်တေလၢတ်ႈမႂ်းဝႆႉ ဢၢႆႈၼၼ်ႉတေႃႈ။ ဢၼ်ၼႆႉ ဢၢႆႈတႆးဢွၼ်ႇၼႃႇ။ ဢမ်ႇၸႂ်ႈလုၵ်ႈလၢၼ်မႂ်း မႃးမီးၼႂ်းဝၢၼ်ႈႁႆး ၵဝ်တေလႆႈၵဵင်ႇၵူဝ်လုၵ်ႈလၢၼ်မႂ်း ဢမ်ႇၸႂ်ႈ။ ၸဝ်ႈပေႃႈၸဝ်ႈၶုၼ်ႁေႃၶမ်း မႃးမီးၼႂ်းဝၢၼ်ႈႁႆး ၵဝ်တေလႆႈၵူဝ် ၸဝ်ႈပေႃႈၸဝ်ႈၶုၼ်ႁေႃၶမ်းမႂ်း ဢမ်ႇၸႂ်ႈ။ ဢၼ်ၼႆႉ ဢၢႆႈတႆးဢွၼ်ႇၼႃႇ။ ၼႃႇ ပီႈမႂ်းၼွင်ႉမႂ်းပဵၼ်ၽႂ်ၵေႃႈ ဢမ်ႇသူၼ်ၸႂ်။ လုၵ်ႉမိူင်းသၢင် ၶုၼ်သိၵျႃး ၶီႈတူၵ်းမႃးပူၵ်းၼႆၵေႃႈ ဢမ်ႇသူၼ်ၸႂ်။ ပေႃးဝႃႈမၼ်းႁဵတ်းၽွၼ်းလီတႃႇၵူၼ်းမိူင်းၼႆ တေလၢတ်ႈၼႄမႂ်း မၼ်းလွၵ်ႇၶၢပ်ႈမႃးၼေႃႈ ၶၢပ်ႈတူဝ်ၶုၼ်ႁေႃၶမ်းၵေႃႈယဝ်ႉ ၵဝ်တိုၼ်းဢမ်ႇသူၼ်ၸႂ်။ ပိူၼ်ႈလၢတ်ႈၼႄမႂ်းဝႆႉ ၵဝ်ၼႆႉတႆးဢွၼ်ႇၼႃႇ ၵဝ်ဢမ်ႇၸႂ်ႈဝႃႈ တေလႆႈၵဵင်ႇၵူဝ်ဢၼ်ၼၼ်ႉဢၼ်ၼႆႉ ဢမ်ႇၸႂ်ႈ။ ပေႃႈမႂ်းၵေႃႈယဝ်ႉ မႄႈမႂ်းၵေႃႈယဝ်ႉ လုၵ်ႈမႂ်းၵေႃႈယဝ်ႉ လၢၼ်မႂ်းၵေႃႈယဝ်ႉ မႃးပဵၼ်ၼႂ်းသိုၵ်းၶူဝ်းၶဵဝ်ၼႆႉ ၵဝ်ဢမ်ႇသူၼ်ၸႂ်ဝႃႈ ၵဝ်သူၼ်ၸႂ်တီႈဝႃႈ မၼ်းမႃးယူႇၵႃႈၼႆႉ ၸွင်ႇမၼ်းဢၵျၢင်ႉယွၵ်ႇမိူၼ်မႂ်းၼႆ ၵဝ်သူၼ်ၸႂ်လွင်ႈၼႆႉ။ ၸွင်ႇမၼ်းႁဵတ်းၵၢၼ်တႃႇၽွၼ်းလီတႃႇၵူၼ်းမိူင်းတႄႉႁႃႉၼႆ ၵဝ်သူၼ်ၸႂ်လွင်ႈၼႆႉၵူၺ်း။ ၵဝ်ဢမ်ႇသူၼ်ၸႂ်ဝႃႈ လုၵ်ႈသူလၢင်းသူ ပေႃႈမႄႈသူ မႃးႁဵတ်းၵၢၼ်ၵၼ်ၼၼ်ႉၼႃႇ ႁဵတ်းၵၢၼ်ၵၼ် ၵဝ်ဢမ်ႇသူၼ်ၸႂ်။ ၵဝ်သူၼ်ၸႂ်ဝႃႈ ပေႃႈမႄႈသူၵေႃႈယဝ်ႉ ပီႈၼွင်ႉၸိူဝ်ႉၶိူဝ်းမႂ်းၵေႃႈယဝ်ႉ တီႈမၼ်းႁဵတ်းၵၢၼ်ၼၼ်ႉ ႁဵတ်းၵၢၼ်ၽွၼ်းလီတႃႇၵူၼ်းမိူင်းႁႃႉၼႆ ၵဝ်သူၼ်ၸႂ်လွင်ႈၼၼ်ႉၵူၺ်း။ မႃးတွင်းသႂ်ႇၸႂ်မႂ်းဝႆႉၼႃႇ ၵဝ်သူၼ်ၸႂ်လွင်ႈၼႆႉၵူၺ်း။ ၵူၼ်းပေႃးတေႁဵတ်းၽွၼ်းလီၼႆၸိုင် တေႁဵတ်းၵၢၼ်လီတႃႇၸိူဝ်ႉၸၢတ်ႈၼႆၸိုင် မၼ်းလုၵ်ႉၼႂ်းၵွင်ၶီႈဢွၵ်ႇမႃးၵေႃႈ ၵဝ်တိုၼ်းတေယုၵ်ႉမိုဝ်းဝႆႈၼပ်ႉယမ်မၼ်းၼႃႇ။ လုၵ်ႉတီႈမိူင်းၵၢင်ႁၢဝ် ၶုၼ်သိၵျႃး ပွင်ပေႃႇလူင်းမႃး ၶီႈတူၵ်းပူၵ်းၼႆ ပေႃးဝႃႈမၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢမ်ႇၸႂ်ႈ ႁဵတ်းတႃႇသုၼ်ႇတူဝ်ၼႆၸိုင် ယႃႇဝႃႈတႄႉ မိုဝ်းၵဝ်ဝႃႈ ႁူဝ်မႄႈတိၼ်ၵဝ်ဝႆႉ ၵဝ်တေဢမ်ႇပႆႇၸၢင်ႈယုၵ်ႉမိုဝ်းဝႆႈ ၸၢင်ႈယုၵ်ႉႁူဝ်မႄႈတိၼ်ဝႆႈၵွၼ်ႇၼႃႇ လၢတ်ႈမႂ်း ၵႆႉလၢတ်ႈပႅတ်ႈမႂ်းဝႆႉ ဢၢႆႈၼၼ်ႉ ဢၢႆႈၸိူဝ်းၼၼ်ႉတေႃႈ မႃးတွင်းသႂ်ႇၸႂ်မႂ်းဝႆႉ ၼႃႇ။ ၸုမ်းယွတ်ႈသိုၵ်းၶဝ်ၵေႃႈ တဵၵ်းတဵင်ၵဵပ်းၶွၼ်ႇၵဵပ်းၵူၼ်းယူႇလူး။ သိုၵ်းၼမ်ႉၸႂ်ၼႆႉ ဢမ်ႇမီးၵူၼ်းငိူဝ်ႈ ၵေႃႉလႂ် ၵႂႃႇၶဝ်ႈၶဝ်လေႃႇ။ မႅၼ်ႈၼေႃႈၶႃႈ ၼႆႉၵေႃႈ ထိုင်ၸႂ်ထိုင်ၶေႃးၼႃႇႁေ ဢၢႆႈၼၼ်ႉတေႃႈ ၼႆၶႃႈၼႄႇ။ လႃႇပၼ်ၼမ်ၼမ်ၶႃႈ လႄႈပီႈ ပေႃးၵႂၢမ်းလၢတ်ႈသႄႉၵၼ်ယူႇတိၵ်းတိၵ်းတႄႉ ဢမ်ႇယဝ်ႉသေပွၵ်ႈ မၼ်းယဝ်ႉၶႃႈလေႃႇ။ တူၺ်းၶႃႈလေႃႇ ၵဝ်ၶႃႈတေဢမ်ႇလႆႈၵႂႃႇသႄႉၼႄးသင် ၵဝ်ၶႃႈလၢတ်ႈၼႄလွင်ႈတႄႉ ၶဝ်တေမႃးလၢတ်ႈလွင်ႈသႄႉၼႄးၼႃႇ။ ပေႃးဝႃႈသမ်ႉဝႃႈ ၵဝ်ၶႃႈသႄႉၼႄးၶူဝ်းလၢႆးဢႃႈ သႄႉၼႄးဢၼ်ၼၼ်ႉၼႃႇ တူၺ်းတီႈၼႆႈၵူၺ်းၶႃႈ။ တူဝ်ၸဝ်ႈၵဝ်ႇတႄႉ ဢမ်ႇယွၵ်းၶႃႈ။ ၵဝ်ၶႃႈဢမ်ႇယွၵ်းၶႃႈ။ ၵဝ်ၶႃႈဢမ်ႇယွၵ်း။ ယဝ်ႉၵေႃႈ ၵဝ်ၶႃႈၵေႃႈဢမ်ႇမႂ်ႇ။ ပေႃးဝႃႈၵဝ်ၶႃႈမႂ်ႇ ၵဝ်ၶႃႈၵျႃႉၼႆ မိူင်းတႆးၼႆႉ ၵဝ်ၶႃႈဢမ်ႇပၼ်သူၸဝ်ႈယၢပ်ႇၸႂ်ၸွမ်းသင် ၵဝ်ၶႃႈဢဝ်ပၼ်ၼေႃႈ မိူင်းတႆးၼႆႉ။ ၵဝ်ၶႃႈၵေႃႈဢမ်ႇၵျႃႉ ၵဝ်ၶႃႈၵေႃႈဢမ်ႇၶႅၼ်ႇ။ လိူဝ်သေဢဝ်လွင်ႈတႄႉမႃးလၢတ်ႈၼႄပၼ်သူၸဝ်ႈၵႃႈၼၼ်ႉၵူၺ်းၼႃႇ။ ဢူဝ်ႇၶေႇ ပေႃးၶႃႈ မႃးၼႆႉ ၸူဝ်ႈမွင်းၵၼ်ၼေႃႈ မႂ်ႇသုင်ၶႃႈ သုင်ၶႃႈ။